မႂ်ႇသုင်ဢူၺ်းၵေႃႉၶႃႈ တင်းသဵင်ႈထႅင်ႈဝၼ်းၼိုင်ႈၶႃႈ။ မိူဝ်ႈၼႆႉၵေႃႈ တိုၵ်ႉမီးဝႆႉယူႇတီႈၼႂ်းပၢင်ၽိူမ်ႉထႅမ်ၼမ်ႉၵတ်ႉမေႃသွၼ်ႁဝ်းၶႃႈၼႆၶႃႈၼေႃႈ တီႈၵျွင်းမွၵ်ႇပီၼႆၶႃႈဢေႃႈ။ မိူဝ်ႈၼႆႉတေမႃးလၢတ်ႈၼႄလွင်ႈပုၼ်ႈၽွၼ်းၽူႈၵဵဝ်ႇပၢင်ၼႆၶႃႈ။ လိူဝ်သေၼၼ်ႉၵေႃႈ တႃႇတေပဵၼ်ၽူႈၵဵဝ်ႇပၢင်ၼိုင်ႈၵေႃႉၼၼ်ႉ တေလႆႈႁၢင်ႈႁႅၼ်းဢီႈသင်လၢႆလၢႆၼႆၶႃႈဢေႃႈ။ ၵေႃႈသွၵ်ႈႁႃမႃးတီႈၼႂ်းၵူႇၵိူဝ်ႇၶႃႈ ၽၢႆႇထႆးႁေလႄႈ မႃးပိၼ်ႇပဵၼ်ၽၢႆႇတႆးႁေ တေၶိုၼ်းမႃးၸွႆႈသပ်းလႅင်းၼႄပၼ်ၼွင်ႉၼွင်ႉႁဝ်းၶဝ် မေႃသွၼ်ႁုၼ်ႈမႂ်ႇ ၼွင်ႉၼွင်ႉသႅၼ်းႁုၼ်ႈမႂ်ႇႁဝ်းၶႃႈ ၸိူဝ်းဢၼ်မႃးၶဝ်ႈႁူမ်ႈၼႂ်းပၢင်ၽိူမ်ႉထႅမ်ၼမ်ႉၵတ်ႉၼႆႉၼႆၶႃႈဢေႃႈ။ ဢူဝ်ႇၶေႇ။ ၽၢႆႇတၢင်းလင်တႄႉဝႃႈ ဢမ်ႇႁၼ်လီၼႆၼေႃႈ၊ တၢင်းၼႃႈတႄႉ တႅမ်ႈယဝ်ႉမူတ်းယဝ်ႉၶႃႈၼေႃႈ။ ၸိူဝ်းဢမ်ႇလႆႈတႅမ်ႈ မီးလၢႆၵေႃႉၶႃႈ။ ၼိုင်ႈ ပေႃးၸိူင်ႉၼၼ် တႅမ်ႈၸွမ်းဝႆးဝႆးဢဝ်ၼႃႇ။ ႁူဝ်ၶေႃႈမၼ်း ႁဝ်းသႂ်ႇဝႆႉဝႃႈ ပုၼ်ႈၽွၼ်းၽူႈၵဵဝ်ႇပၢင်ၼႆၶႃႈၼေႃႈ။ ၶေႃႈထီႉၼိုင်ႈ ပဵၼ်ၽူႈပွင်ႇၶၢဝ်ႇပၼ် ၽူႈပၼ်ႁႅင်း ၽူႈၶဝ်ႈႁူမ်ႈပၢင်ၵွႆးၼႆၶႃႈဝႃႈ။ ၼႂ်းၼႆႉၼႆႉ မၼ်းတေမီးၵိင်ႇၽႄမၼ်းယူႇသၢမ်ၶေႃႈၼႆၶႃႈၼေႃႈ။ ႁဝ်းၶၢႆႉတီႈၼင်ႈႁိုဝ် တၢင်းလင် လင်မၼ်းသုတ်းမၼ်းၼင်ႈတၢင်းၼႃႈၼႆႉ တေႃႇၶႂ်ႈမႃး မႃးၼေႃႈ ၶိုၼ်းလူၼေႃႈ ပေႃးၼၼ်။ ပဵၼ်ၽူႈဢၼ်ပွင်ႇၶၢဝ်ႇပၼ် ၽူႈပၼ်ႁႅင်း ၽူႈၶဝ်ႈႁူမ်ႈပၢင်ၵွႆးၼႆၼေႃႈ။ ၼႂ်းႁူဝ်ၶေႃႈယွႆႈဢၼ်မၼ်းသၢမ်ဢၼ်ၼၼ်ႉ သမ်ႉဝႃႈ ပိုၼ်ၽၢဝ်ႇၶပ်ႉမၢႆၸႅၼ်ႇပၢင်ၵွႆးၼႆၶႃႈၼေႃႈ။ ပိုၼ်ၽၢဝ်ႇၶပ်ႉမၢႆၸႅၼ်ႇပၢင်ၵွႆးၼႆ ပိူၼ်ႈလၢတ်ႈၵႂႃႇမိူဝ်ႈၵႆႈၼၼ်ႉၶႃႈၼႃႇဝႃႈ ၼႂ်းပၢင်ၵွႆးႁဝ်းၶမ်ႈၶိုၼ်းၼႆႉ တေမီးၶပ်ႉမၢႆၸိူင်ႉၼၼ်ၸိူင်ႉၼႆၶႃႈဢေႃႈ။ ၶပ်ႉမၢႆၸႅၼ်ႇ ၶပ်ႉမၢႆၼိုင်ႈ တေမီးတၢင်းၵႃႈ ပီႈၼွင်ႉဝၢၼ်ႈၼၼ်ႉဝၢၼ်ႈၼႆႉၶႃႈ။ ၶပ်ႉမၢႆသွင် တၢင်းၵႃႈ ပီႈၼွင်ႉဝၢၼ်ႈၼၼ်ႉဝၢၼ်ႈၼႆႉၶႃႈ။ လႄႈ ပေႃးၶပ်ႉမၢႆသၢမ်မႃး ၸွမ်းတေပဵၼ် ပၢင်ႁွင်ႉၵႂၢမ်းမူၼ်ႈသိူဝ်းႁႃႉ ဢမ်ႇၼၼ်ၵေႃႈ တေမီးၶပ်ႉမၢႆသင်ၼႆၵေႃႈ ယူႇတီႈပၢင်ၵွႆးၼၼ်ႉမီးၼႆၵေႃႈ ႁဝ်းၵေႃႈၶပ်ႉၵႂႃႇၼၼ်ႉၼႃႇၼေႃႈ။ ၼႆၵေႃႈ တေလႆႈပိုၼ်ၽၢဝ်ႇပၼ် ၶပ်ႉမၢႆၸႅၼ်ႇပၢင်ၵွႆးၼႆ တေလႆႈပိုၼ်ႁူဝ်ႁုပ်ႈမၼ်းဢွၼ်တၢင်းၶႃႈ။ ပေႃးယဝ်ႉၼႆ ၶေႃႈသွင်မႃး ပိုၼ်ၽၢဝ်ႇလၢႆးယွႆႈယမ်းပၢင်ပွႆးၼႆ ဢၼ်ၼႆႉႁဝ်းၸင်ႇသႂ်ႇပၼ်ဝႃႈ တၢင်းၵႃႈ ပီႈၼွင်ႉဝၢၼ်ႈၼၼ်ႉဝၢၼ်ႈၼႆႉ ဢၼ်တေမႃးၵႃႈၼၼ်ႉ တေမႃးၵႃႈမူၼ်ႈၸႂ်ၸွမ်း ၵႂၢမ်းပုၵ်ႈလႂ်ပုၵ်ႈလႂ် ယဝ်ႉၵေႃႈ ၽူႈႁပ်ႉၵႂၢမ်းႁဝ်းၶႃႈ ဢၼ်တေမႃးမူၼ်ႈၸႂ်ပၼ်ပီႈၼွင်ႉၶဝ် ၼႂ်းပၢင်ပွႆးၼႆႉ တေမီးၵေႃႉလႂ်ၵေႃႉလႂ်ၼႆ ႁဝ်းၵေႃႈပိုၼ်ၽၢဝ်ႇၸိုဝ်ႈမၼ်းၵႂႃႇ ၸိူင်ႉၼႆ ဢၼ်ၼႆႉပဵၼ်လၢႆးယွႆႈယမ်းၼႆၶႃႈၼေႃႈ။ ယဝ်ႉၵေႃႈ ၶေႃႈသၢမ်တႄႉၵေႃႈ ၵပ်းသိုပ်ႇပၼ် ၽူႈမွၵ်ႇလၢတ်ႈၶေႃႈၵႂၢမ်းလႄႈ ၽူႈလဝ်ႇမူၼ်ႈတင်းလၢႆၼႆၶႃႈဝႃႈ။ ၼႆႉတႄႉ ပေႃးဝႃႈတူဝ်ၽူႈႁပ်ႉၵႂၢမ်းႁဝ်းၶဝ် ဢမ်ႇမီးတီႈၼိူဝ်ၶဵင်ႇၼႆၵေႃႈ ပဵၼ်ပုၼ်ႈၽွၼ်းႁဝ်း တေလႆႈပိုၼ်ၽၢဝ်ႇပၼ်ဝႃႈ ၽူႈႁပ်ႉၵႂၢမ်းႁဝ်း မိူဝ်ႈၼႆႉတႄႉ တေမီး မိူၼ်ၸိူင်ႉၼင်ႇဝႃႈ ပီႈၸၢႆးႁၢၼ်လႅင်းၶႃႈဢေႃႈ ၼႆၸိူင်ႉၼႆ ၼႆၵေႃႈ ၵူၼ်းဢၼ်တေမႃးပႂ်ႉပၼ်ၼႆႉ ပၼ်ႁႅင်းၼၼ်ႉ ပိူၼ်ႈၵေႃႈတေၸူမ်း ၼႆၵေႃႈ တေတူပ်းမိုဝ်းပၼ် ၼႆၶႃႈၼႃႇ။ ဢၼ်ၼၼ်ႉပဵၼ်ပုၼ်ႈၽွၼ်းႁဝ်း တေလႆႈပိုၼ်ၽၢဝ်ႇပၼ်ၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ၽူႈမွၵ်ႇလၢတ်ႈၶေႃႈၵႂၢမ်းၼႆႉ မၼ်းတေမီးပွႆးမၢင်ပၢင်ၼႆႉ တေမီးၽူႈယႂ်ႇၵူၼ်းလူင်ႁဝ်းၶႃႈ ၸိူဝ်းဢၼ်ပဵၼ်ၸဝ်ႈတႃႇၼပွႆးလႄႈသင် ဢမ်ႇၼၼ်ၵေႃႈ ၽူႈလူင်ႉလႅၼ်ႇ ၽူႈမီးတၢင်းႁူႉ ယႂ်ႇၼမ် ၼႂ်းတႆးႁဝ်းၶႃႈ မႃးၶဝ်ႈႁူမ်ႈၼႂ်းပၢင်ပွႆးၼၼ်ႉလႄႈ သမ်ႉမီးၶေႃႈၵႂၢမ်းတေမႃးမွၵ်ႇလၢတ်ႈတီႈၼိူဝ်ၶဵင်ႇၼၼ်ႉၶႃႈၼေႃႈ။ ပေႃးၸိူင်ႉၼၼ်ၵေႃႈ ႁဝ်းတေလႆႈၵပ်းသိုပ်ႇပၼ်လၢတ်ႈၼႄပၼ်ပႃးဝႃႈ ၽူႈဢၼ်တေမႃးမွၵ်ႇလၢတ်ႈၶေႃႈၵႂၢမ်းတီႈၼိူဝ်ၶဵင်ႇႁဝ်းၶႃႈ ၶမ်ႈၶိုၼ်းၼႆႉ ဢမ်ႇၼၼ်ၵေႃႈ ဝၼ်းမိူဝ်ႈၼႆႉ တေပဵၼ် ၽူႈယႂ်ႇၵူၼ်းလူင်ႁဝ်းၶႃႈ ဢမ်ႇၼၼ်ၵေႃႈ ၽူႈလူင်ႉလႅၼ်ႇ ပၢႆးပိုၼ်းႁႃႉ ပၢႆးၼၼ်ႉၼႃႇ ပၢႆးၼႆႉ ဢၼ်ၼႆႉ ႁဝ်းၵေႃႈသႂ်ႇႁူဝ်ၶေႃႈပၼ်ပႃးႁေ ယဝ်ႉၵေႃႈလၢတ်ႈပၼ်ၸိုဝ်ႈ ၵူၼ်းၵေႃႉၼၼ်ႉပႃးၼႆ ဢၼ်ၼႆႉပဵၼ်ပုၼ်ႈၽွၼ်းႁဝ်း တေလႆႈပိုၼ်ၽၢဝ်ႇပၼ်ၼၼ်ႉၶႃႈၼႃႇၼေႃႈ။ လႄႈ မိူဝ်ႈၵႆႈၼႆႉ ႁဝ်းဝႃႈ ၶေႃႈထီႉၼိုင်ႈ ပဵၼ်ၽူႈပွင်ႇၶၢဝ်ႇပၼ် ၽူႈပၼ်ႁႅင်း လႄႈ ၽူႈၶဝ်ႈပၢင်ပွႆး။ ၵမ်းၼႆႉ ၶေႃႈသွင်မႃး ပဵၼ်ၽူႈဢွၼ်တႄႇပၢင်ပွႆးၼႆၶႃႈဝႃႈ။ ၵွပ်ႈပိူဝ်ႈသင်ၼႆ မိူၼ်ၼင်ႇတီႈလၢတ်ႈၵႂႃႇမိူဝ်ႈၵႆႈဝႃႈ ၽူႈၵဵဝ်ႇပၢင်ဢၼ်ဝႃႈၼႆႉ တေလႆႈၶိုၼ်ႈၽႅဝ်တီႈၼိူဝ်ၶဵင်ႇ ဢွၼ်တၢင်းပိူၼ်ႈသုတ်းသုတ်း ပေႃးၵႂႃႇပွႆးၵေႃႈ တေလႆႈၵႂႃႇၸဝ်ႉလိူဝ်ပိူၼ်ႈ လႄႈ ပေႃးၵမ်းမိူဝ်းၼႆၵေႃႈ တေလႆႈမိူဝ်းလိုၼ်းပိူၼ်ႈၼေႃႈ။ ႁဝ်းၶိုၼ်ႈၵႂႃႇၽႅဝ်တီႈၼိူဝ်ၶဵင်ႇယဝ်ႉၼႆ တေလႆႈတႄႇတူင်ႉတၵ်ႉပိူၼ်ႈဢွၼ်တၢင်းယဝ်ႉၶႃႈ။ ယိပ်းမႅၵ်ႉဢွၼ်ႁေ တေၶႂ်ႈဝႃႈ 1 လူ 2 လူ 3 လူ ဝႃႈလၢႆလူၵေႃႈ ၵေႃႈယဝ်ႉၼေႃႈ။ ၸွင်ႇယၢမ်ႈဝႃႈႁႂ်ႈၵေႃႉ ၼႂ်းၸုမ်းႁဝ်းၼႆႉ ပႆႇယၢမ်ႈဝႃႈ ထႅင်ႈဢိတ်းၼိုင်ႈမႃး ပေႃးဝႃႈမေႃဝႃႈၵႂႃႇႁေ မေႃလၢတ်ႈၵႂႃႇၵူႈၵေႃႉၼႆၸိုင် ၼႂ်းဝၢၼ်ႈႁဝ်းမီးပွႆးမႃးၼႆၵေႃႈ ဢမ်ႇတၢပ်ႈလူဝ်ႇမႆႈၸႂ်သင် ႁဝ်းမေႃဢေႃႈၼႆၵေႃႈ ဝၢတ်ႈၵမ်းလဵဝ်ၼေႃႈ။ ပဵၼ်ၽူႈဢွၼ်တႄႇပၢင်ပွႆးၼႆၶႃႈဝႃႈ ၶိုၼ်ႈၵႂႃႇၼိူဝ်ၶဵင်ႇယဝ်ႉၵေႃႈ တွင်ႈတၵ်ႉမႂ်ႇသုင်ပီႈၼွင်ႉမႃးပွႆးတင်းသဵင်ႈ မိူၼ်ၸိူင်ႉၼင်ႇဝီႈလၢတ်ႈၵႂႃႇမိူဝ်ႈၵႆႈဝႃႈ ပေႃးမီးသင်ႇၶႃႇရႁၢၼ်းႁဝ်းၶဝ်ၸဝ်ႈမႃးတူၺ်းၼႆၵေႃႈ တေလႆႈဝႆႈသႃၼပ်ႉယမ်ပႃး ပေႃးမီးၽူႈယႂ်ႇၵူၼ်းလူင်မႃးၼႆၵေႃႈ ဝႆႈၼပ်ႉယမ်ႁေ ယဝ်ႉၵေႃႈ မႂ်ႇသုင်ထိုင်ပေႃႈမႄႈပီႈၼွင်ႉ ၸိူဝ်းဢၼ်မႃးႁွတ်ႈၽႅဝ်ၼႂ်းပၢင်ပွႆးတင်းသဵင်ႈ ႁေၵေႃႈ သိုပ်ႇတွင်ႈတၵ်ႉ ပေႃးတွင်ႈတၵ်ႉယဝ်ႉၼႆၵေႃႈ လႆႈႁပ်ႉတွၼ်ႈၼႆၶႃႈဝႃႈ။ ႁပ်ႉတွၼ်ႈဢီႈသင်လႃႇၼႆၸိုင် ပေႃးဝႃႈမီး မိူဝ်ႈၽွင်းႁဝ်းတိုၵ်ႉလၢတ်ႈယူႇၼၼ်ႉ မီးၽူႈယႂ်ႇၵူၼ်းလူင်ႁဝ်းၶႃႈ ၶဝ်ႈမႃးၼႂ်းပွႆး ဢမ်ႇၼၼ်ၵေႃႈ ၽူႈလမ်ႇလွင်ႈႁဝ်းၶႃႈ ၶဝ်ႈမႃးၼႂ်းပွႆးၼႆ ယၢမ်းလဵဝ် ၽူႈႁွင်ႉၵႂၢမ်းႁဝ်းၶႃႈၵေႃႈ ၶဝ်ႈမႃးၽႅဝ်တီႈၼႂ်းပၢင်ပွႆးယဝ်ႉၶႃႈ တူပ်းမိုဝ်းႁပ်ႉတွၼ်ႈပၼ်ၶႃႈ။ ၼႆႉပဵၼ်ပုၼ်ႈၽွၼ်း ၽူႈၵဵဝ်ႇပၢင်ၼႆၶႃႈဢေႃႈ။ ပေႃးႁဝ်းဢမ်ႇယွၼ်းပၼ်သဵင်တူပ်းမိုဝ်းၼႆ ၵူၼ်းမႃးတူၺ်းပွႆး မၢင်ၵေႃႉၼႆႉ တေၵွတ်ႇၵႆႇ မၢင်ၵေႃႉၵေႃႈ တေၸူပ်းထူင် ၽႂ်ၵေႃႈ မိူၼ်ၸိူင်ႉဝႃႈ ၸုပ်ႈယဵၼ်သီႇသီႇ ၸိူင်ႉၼႆ ၸွင်ႇၵဵဝ်ႇဢႃႈ ပွႆးၼၼ်ႉ။ ၼၼ်ႉၼႃႇ ယွၼ်ႉၼၼ်လႄႈ ပဵၼ်ပုၼ်ႈၽွၼ်း ၽူႈၵဵဝ်ႇပၢင်ႁဝ်းၼၼ်ႉလႄႈၼေႃႈ တေလႆႈယွၼ်းသဵင်တူပ်းမိုဝ်းႁႃႉ ၼၼ်ႉၵေႃႈ တေလႆႈလၢတ်ႈႁႂ်ႈၵူၼ်းမႃးတူၺ်းပွႆးၼႆႉ တူင်ႉတူင်ႉတိုၼ်ႇတိုၼ်ႇ မူၼ်ႈမူၼ်ႈသိူဝ်းသိူဝ်း ၸွမ်းပၢင်ပွႆးၼၼ်ႉၼႃႇ။ ပေႃးဝႃႈႁဝ်းၵႂႃႇပွႆးလႄႈ ႁၼ်ပိူၼ်ႈၸူး ႁဵတ်းၸိူင်ႉၼႆတူၺ်းၼႆ မၼ်းမိူၼ်ႁိုင်ႁူႉၼႂ်းၸႂ်လႄႈၼႃႇ ၶႂ်ႈလူင်းၶဵင်ႇၵမ်းလဵဝ်ဢႃႈ။ ၵွပ်ႈၼၼ်လႄႈ ပုၼ်ႈၽွၼ်းႁဝ်းၼႆၶႃႈၼေႃႈ ႁပ်ႉတွၼ်ႈ ၽူႈႁွင်ႉၵႂၢမ်းသဵင်ၼႆႉၶႃႈ မႃးႁွတ်ႈၼႂ်းပၢင်ပွႆးယဝ်ႉၶႃႈ။ ဢမ်ႇၼၼ်ၵေႃႈ ၽူႈယႂ်ႇၵူၼ်းလူင်ႁဝ်းၶႃႈ ၸဝ်ႈတႃႇၼပွႆးလူင်ႁဝ်းၶႃႈ မႃးႁွတ်ႈၼႂ်းပၢင်ပွႆးယဝ်ႉလႄႈ တူပ်းမိုဝ်းႁပ်ႉတွၼ်ႈပၼ်သေၵမ်းၶႃႈ ၼႆၸိူဝ်းၼႆႉၵေႃႈ ပဵၼ်ပုၼ်ႈၽွၼ်းႁဝ်း။ ယဝ်ႉၵေႃႈ ၽိတ်ႈမွၵ်ႇၶဝ်ႈမႃးၼႂ်းပၢင်ပွႆးၼႆၶႃႈဝႃႈ။ ဢၼ်ၼႆႉတႄႉ မိူဝ်ႈၽွင်းဢၼ်ႁဝ်းၶိုၼ်ႈၽႅဝ်တီႈၼိူဝ်ၶဵင်ႇလႄႈ တၢင်းၼႃႈၶဵင်ႇၼႆႉ မီးၵူၼ်းမွၵ်ႈ 10 ပၢႆၵူၺ်း။ တီႈလိူဝ်ၼၼ်ႉ ပိူၼ်ႈၸူးယူႇတီႈၵႆၵႆပုၼ်ႉၼႆၸိုင် ပုၼ်ႈၽွၼ်းႁဝ်းလူဝ်ႇလႆႈၽိတ်ႈမွၵ်ႇပိူၼ်ႈမႃး ၸမ်ၸမ်ၶဵင်ႇမူၼ်ႈသိူဝ်းႁဝ်းၼၼ်ႉၼႃႇၼေႃႈ။ ၽိတ်ႈမွၵ်ႇထိုင်ပီႈၼွင်ႉႁဝ်းၶႃႈ ၸိူဝ်းဢၼ်မီးယူႇတီႈၵႆၵႆတၢင်းလင်ပုၼ်ႉ ၶႅၼ်းတေႃႈမႃးဢဝ်တီႈယူႇပၼ်တၢင်းၼႃႈၶဵင်ႇသေၵမ်းၶႃႈ။ ႁဝ်းၶႃႈတေတႄႇပၢင်မူၼ်ႈသိူဝ်း ဢမ်ႇၼၼ်ၵေႃႈ ပၢင်တၢင်းၵႃႈ ပၢင်ႁွင်ႉၵႂၢမ်း ႁဝ်းပဵၼ်ပၢင်ဢီႈသင်ၵေႃႈ ႁဝ်းၵေႃႈသႂ်ႇႁူဝ်ၶွင်ႁႂ်ႈလၢတ်ႈၵႂႃႇၼၼ်ႉၼႃႇၼေႃႈ။ ပေႃးပိူၼ်ႈဢမ်ႇမႃးတၢင်းၼႃႈၼႃႇ မီးၵူၼ်းဢိတ်းၵၼ်ၼႆ ပေႃးႁဝ်းလၢတ်ႈၸွင်ႇတေပျေႃႇ ၼၼ်ႉယဝ်ႉ။ ၵွပ်ႈၼၼ် ပေႃးႁဝ်းၵႂႃႇတူၺ်းပွႆးၵေႃႈ ယႃႇလိုမ်းၼႃႇ ၵႂႃႇတၢင်းၼႃႈၵမ်းလဵဝ် ယႃႇပေယူႇတၢင်းလင် ၼေႃႈ။ တေလႆႈၽိတ်ႈမွၵ်ႇပိူၼ်ႈၶဝ်ႈမႃးၼႂ်းပၢင်ပွႆး ယဝ်ႉၵေႃႈ ပေႃးမီးတၢင်ႇၼင်ႈ မီးသင်တမ်းဝႆႉၼႆၵေႃႈ ၽိတ်ႈမွၵ်ႇဢၼ်ပဵၼ် ၽူႈမီးဢႃႇယုယႂ်ႇ ၵူၼ်းထဝ်ႈၶဝ်ၼၼ်ႉၼႃႇၼေႃႈ ၽူႈယႂ်ႇၵူၼ်းလူင်ႁဝ်းၶဝ် ၵူၼ်းၶဝ်ႈ ပေႃႈထဝ်ႈမႄႈထဝ်ႈၶဝ် ဢွၼ်ၵၼ်မႃးၼင်ႈပၼ်တီႈတၢင်ႇၼင်ႈ သင်သိင်ၵေႃႈ လၢတ်ႈၵႂႃႇၼႆၶႃႈၼေႃႈ။ ယဝ်ႉၵမ်းၼႆႉ မၼ်းတေမီးထႅင်ႈဝႃႈ ၽိတ်ႈမွၵ်ႇႁူဝ်ပဝ်ႈၸပ်းၾႆးတဵၼ်းဝႃႈ ယဝ်ႉၵေႃႈတေမီး ပေႃးပဵၼ်ပၢင်ပွႆးယႂ်ႇပွႆးလူင်ႁေလႄႈ ပိူၼ်ႈမီးပၢင်ပိုတ်ႇၽုၺ်ႇပၢင်ပွႆးၼႆၸိုင် ဢၼ်ၼၼ်ႉတႄႉ ႁဝ်းသႂ်ႇဝႆႉဝႃႈ ၸပ်းၾႆးတဵၼ်းၼႆ မၼ်းပဵၼ်မိူင်းထႆးၼၼ်ႉၼေႃႈ။ ပေႃးပဵၼ်မိူင်းႁဝ်းလႄႈ တေမီးၵႅတ်းမႆလၢႆး ပိုတ်ႇၽုၺ်ႇပၢင်ပွႆးၼႆ ၸွင်ႇယၢမ်ႈငိၼ်း။ ပိူၼ်ႈဢဝ်မၢၵ်ႇပွင်းလူင်းႁေလႄႈမႃးႁေ ယဝ်ႉၵေႃႈတေမီးမႆလၢႆး မီးၵိမ်းႁႆး မီးပၢၼ်ႇႁေမႃးၸုၵ်းဝႆႉၼႃႇ။ သိုပ်ႇၼႆႉ ႁဝ်းတေတႄႇပၢင်ပွႆးႁဝ်းယဝ်ႉၶႃႈၼႆၵေႃႈ တေမႃးၵႅတ်းၵႅတ်းၼႃႇ။ ဢၼ်ၼၼ်ႉ ႁဝ်းတေလႆႈၽိတ်ႈမွၵ်ႇၽူႈယႂ်ႇၵူၼ်းလူင်မႃးၵႅတ်းၼၼ်ႉၼႃႇၼေႃႈ။ ၼၼ်ႉတႄႉ တေပဵၼ်ၽႂ်ၼႆ ယူႇတီႈၸဝ်ႈပွႆးလၢတ်ႈမႃး။ ပေႃးႁဝ်းဢမ်ႇႁူႉဝႆႉထၢၼ်ႈတၢင်းၼႆ ၼႂ်းမိုဝ်းႁဝ်းၼႆႉ တေလႆႈမီးၸေႈၼိုင်ႈဝၢင်းတီႈဢေႇသုတ်းၶႃႈၼႃႇ ၽူႈၵဵဝ်ႇပၢင်ၼႆႉ ၶပ်းမၢႆပၢင်ပွႆး လူဝ်ႇလႆႈမီးၼႂ်းမိုဝ်းႁဝ်းမူတ်းမူတ်း။ ၸေႈဝၢင်းၼႆႉ ၽႂ်မႃးယွၼ်းၵေႃႈ ယႃႇပေပၼ်လႃးလႃး ပေႃးဝႃႈႁဝ်းၶိုၼ်ႈၽႅဝ်ၼိူဝ်ၶဵင်ႇၼႆၼႃႇ မၼ်းတေပဵၼ်သၢႆၸႂ်လူင်ႁဝ်းဢႃႈ။ ပေႃးဝႃႈၸေႈဢၼ်ၼၼ်ႉ မီးၵူၼ်းမႃးဝႃႈ ယွၼ်းတူၺ်းၸေႈသူၵမ်းလူးၼႆဝႃႈ ၸိူင်ႉၼႆ ဢဝ်ၵႂႃႇပႅတ်ႈႁဝ်းၼႆ ႁဝ်းတေလၢတ်ႈသင်ၼိူဝ်ၶဵင်ႇ ၵေႃႈမီးၵႂၢမ်းလၢတ်ႈယဝ်ႉ။ ၶပ်းမၢႆႁဝ်းပႃးၵႂႃႇၼႂ်းမိုဝ်းပိူၼ်ႈယဝ်ႉၼႃႇ ပိူၼ်ႈဢဝ်ၵႂႃႇပႅတ်ႈယဝ်ႉလူး။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇလႆႈႁၵ်ႉ လူဝ်ႇလႆႈလုမ်းလႃးမၼ်းဝႆႉ ပဵၼ်ၵၢၼ်သၢႆၸႂ်ႁဝ်းၶႃႈၼၼ်ႉ ၸေႈဝၢင်းၼၼ်ႉၼႃႇ။ ယႃႇပေပၼ်မၼ်းႁၢႆလႃးလႃး။ ၵူႈလွင်ႈၵူႈဢၼ် ဢၼ်ႁဝ်းၶႂ်ႈလၢတ်ႈ ဢၼ်ႁဝ်းလူဝ်ႇလၢတ်ႈ လူဝ်ႇလႆႈတႅမ်ႈဝႆႉၼႂ်းၼၼ်ႉမူတ်းမူတ်း။ ၼိုင်ႈဝၢင်းဢႃႈ သွင်ဝၢင်းဢႃႈ သၢမ်ဝၢင်းဢႃႈ တႄႉၵေႃႈယူႇတီႈၵႂၢမ်းလၢတ်ႈၽႂ်ၵႂၢမ်းလၢတ်ႈမၼ်း။ ယဝ်ႉၵေႃႈၼႂ်းပၢင်ပွႆးၼၼ်ႉၵေႃႈ ပေႃးဝႃႈပိူၼ်ႈလႆႈမီးၶပ်းမၢႆပိုတ်ႇၽုၺ်ႇပၢင်ပွႆးၼႆ ႁဝ်းပေႃးလူဝ်ႇႁူႉဝႃႈ ၵေႃႉဢၼ်တေမႃးပိုတ်ႇၽုၺ်ႇပၢင်ပွႆးၼၼ်ႉပဵၼ်ၽႂ် ပဵၼ်ၶိင်းႁဵင်ဢႃႈ ပဵၼ်ၶိင်းၵၢင်ႉဢႃႈ ၼၼ်ႉၵေႃႈပဵၼ်ၸဝ်ႈသြႃႇၼမ်ႉၵျွင်းႁဝ်းဢႃႈ ၼၼ်ႉၼႃႇၼေႃႈ။ ၸိုဝ်ႈၸဝ်ႈဝႃႈႁိုဝ် ဝႃႈတေႃႇၸဝ်ႈလၢႆဝႃႈဢီႈသင်ၼႆၵေႃႈ ႁဝ်းႁူႉဝႆႉဢိတ်းဢွတ်းၵူၺ်းၵႃႈ မိူဝ်ႈပိုၼ်ၽၢဝ်ႇတႄႉ ႁဝ်းဢမ်ႇပိုၼ်ၽၢဝ်ႇပႃးဝႃႈတေႃႇၵေႃႈလႆႈၼၼ်ႉၼႃႇၼေႃႈ။ ၸဝ်ႈသြႃႇႁဝ်းၶႃႈ ၵေႃႈတေမႃးၶိုၼ်ႈမႃး ၵႅတ်းပၼ် မႆႉလၢႆးပိုတ်ႇၽုၺ်ႇပၢင်ပွႆးၼႆလႄႈ ၼိမၼ်ႇတၼၽိတ်ႈပၢင်းၶႃႈ ၼႆၼၼ်ႉၼႃႇၼေႃႈ။ ပေႃးႁဝ်းမေႃ ပေႃးႁဝ်းမေႃၵေႃႈ ၸႂ်ႉၽူႈၵျွင်းပၢင်းဢဝ်ၼႃႇ။ ဢေႃႈၶႃႈ ယဝ်ႉ ဢၼ်ၼႆႉပဵၼ်တွၼ်ႈဢၼ်ၽိတ်ႈမွၵ်ႇ ၽူႈယႂ်ႇၵူၼ်းလူင်ႁဝ်းမႃးၸပ်းၾႆးတဵၼ်းၼၼ်ႉၼႃႇၼေႃႈ။ သိုပ်ႇလႄႈ ၽိတ်ႈမွၵ်ႇၵိၼ်ၶဝ်ႈလႄႈ ၽိတ်ႈမွၵ်ႇထွမ်ႇငိၼ်း ၽဵင်းၵႂၢမ်းတႄႇၵႂႃႇၼႆၶႃႈဝႃႈ။ ဢၼ်ၼႆႉတႄႉ ပေႃးဝႃႈၽိတ်ႈမွၵ်ႇၵိၼ်ၶဝ်ႈၼႆတႄႉ တၢင်းၼႃႈၶဵင်ႇႁဝ်းၼၼ်ႉတေမီး ပၢင်ၵိၼ်ၶဝ်ႈႁူမ်ႈမူႇၼၼ်ႉၼႃႇၼေႃႈ။ ပေႃးမီးၵႃႈ ပေႃးဢမ်ႇမီးၵေႃႈ တွၼ်ႈၼႆႉတႄႉၵေႃႈ ဢမ်ႇလူဝ်ႇၼၼ်ႉၼႃႇၼေႃႈ။ သိုပ်ႇၼႆႉ ၽိတ်ႈမွၵ်ႇဢဝ် ပီႈၼွင်ႉၶဝ် ၶႅၼ်းတေႃႈၵိၼ်ၶဝ်ႈၼမ်ႉတၢင်းၵိၼ် ဢၼ်ႁဝ်းၶႃႈလႆႈႁၢင်ႈႁႅၼ်းဝႆႉပၼ်ၼၼ်ႉ ဝၢၼ်ၸႂ်ဝၢၼ်ၶေႃးသေလႄႈ သိုပ်ႇငိၼ်းထွမ်ႇတူၺ်း သဵင်ၵႂၢမ်းဝၢၼ် ပီႈၼၢင်းၶမ်းၼွင်ႉၶႃႈ။ ၼၼ်ႉၼႃႇ ဝႃႈပဵၼ်ၽူႈႁပ်ႉၵႂၢမ်းၼၢင်းၶမ်းၼွင်ႉၵွၼ်ႇၼႃႇ။ ပေႃးဢမ်ႇၸႂ်ႈၸိူင်ႉၼၼ်ၵေႃႈ သိုပ်ႇငိၼ်းထွမ်ႇတူၺ်း သဵင်ၵႂၢမ်းဝၢၼ် သႅၼ်းဝုၼ်ႈမႂ်ႇ ၵူၼ်းၼုမ်ႇႁဝ်းၶႃႈ ဝၢၼ်ႈႁဝ်းၶႃႈ လႆႈဝႃႈၸိူင်ႉၼႆၵႂႃႇၵေႃႈလႆႈ။ ပေႃးဢမ်ႇၶႂ်ႈလၢတ်ႈၸိုဝ်ႈပဵၼ်ၵေႃႉပဵၼ်ၵေႃႉၼၼ်ႉၼႃႇၼေႃႈ။ ပေႃးဝၢႆးၼၼ်ႉၵေႃႈ ပိူၼ်ႈၵေႃႈၵိၼ်ၶဝ်ႈၼႆၵေႃႈ ၼိူဝ်ၶဵင်ႇၵေႃႈ ပိူၼ်ႈလူဝ်ႇႁွင်ႉၵႂၢမ်းၵေႃႈ ပိူၼ်ႈလႆႈႁွင်ႉၵႂႃႇ၊ ဢမ်ႇၼၼ်ၵေႃႈ ပိူၼ်ႈလူဝ်ႇၵႃႈၵေႃႈ ပိူၼ်ႈလႆႈၵႃႈၵႂႃႇၼႆၵေႃႈ ႁဝ်းၵေႃႈၸုၵ်းယဵၼ်ယဵၼ်ဝႆႉတၢင်းၶၢင်ႈၶဵင်ႇ။ ၵူၺ်းၵႃႈဝႃႈ တေဢမ်ႇလႆႈပႅတ်ႈၶဵင်ႇႁေၵႂႃႇၵႆၵႆၶႃႈၼႃႇ။ ၵွပ်ႈသင်ၼႆ တီႈၼိူဝ်ၶဵင်ႇၼၼ်ႉ ပဵၼ်သင်မႃး မီးသင်မႃးၼႆၵေႃႈ ပဵၼ်ပုၼ်ႈၽွၼ်းၽူႈၵဵဝ်ႇပၢင်ၶႃႈၼႃႇ။ ၶဵင်ႇယဵၼ်သီႇတူဝ် ၵႂႃႇၼင်ႈၵိၼ်ၶဝ်ႈသွႆးၼႃႇ ပူႇၼႆလႄႈ ပႆႇၸႂ်ႈလၢႆးၼေႃႈ။ ၸိူင်ႉၼၼ်ၵေႃႈ ဢမ်ႇပႆႇလႆႈ။ ပေႃးႁဝ်းတေၵႂႃႇတၢင်ႇတီႈၼႆၸိုင် လူဝ်ႇလႆႈမီးၵူၼ်းပုတ်ႈတၢင်တူဝ်ႁဝ်း ၵူၼ်းဢၼ်တေႁဵတ်းပုၼ်ႈၽွၼ်းတႅၼ်းႁဝ်းၼၼ်ႉ ၼိုင်ႈၵေႃႉ ပၢႆးဝႆႉၼိူဝ်ၶဵင်ႇၶႃႈၼႃႇ။ ႁဝ်းတေၵႂႃႇတီႈၼၼ်ႈတီႈၼႆႈၵမ်းၼႃႇ၊ ပေႃးဢၼ်ၼႆႉယဝ်ႉ တေပဵၼ်ဢၼ်ၼႆႉၼႃႇ၊ ဢၼ်ၼၼ်ႉယဝ်ႉ ဢၼ်ၼႆႉၼႃႇ ၼႆလၢတ်ႈၼႄမၼ်းၼႆ ႁႂ်ႈမၼ်းတႅမ်ႈဝႆႉ။ မွၵ်ႈတႃႇဢၼ်ၶၢဝ်းယၢမ်းႁဝ်းၵႂႃႇၼၼ်ႉၼႃႇၼေႃႈ၊ တေၵႂႃႇႁွင်ႈၼမ်ႉႁႃႉ မၼ်းၵေႃႈ တွင်ႈမႆႈၶဝ်ႈၼႃႇ တေၵႂႃႇၵိၼ်ၶဝ်ႈႁႃႉ ၼႆၸိူဝ်းၼႆႉၼေႃႈ။ လူဝ်ႇလႆႈမီးၵူၼ်းတၢင်ႁဝ်းၵေႃႉၼိုင်ႈ ပၢႆးဝႆႉၼိူဝ်ၶဵင်ႇ ႁႂ်ႈႁဝ်းၸင်ႇၵႂႃႇ။ ဢမ်ႇၸႂ်ႈဝႃႈ ဢမ်ႇမီးၽႂ်ပၢႆးဝႆႉႁႂ်ႈလႄႈ ၽူႈႁွင်ႉၵႂၢမ်းတိုၵ်ႉႁွင်ႉယူႇ ႁႂ်ႈႁဝ်းႁၢႆၸွႆလူင်းဝႃႈ ႁႂ်ႈၵမ်းၼႆႉ တႃႇတေၶိုၼ်ႈမႃးထႅင်ႈၵေႃႉၵေႃႈ ဢမ်ႇၸၢင်ႈၶိုၼ်ႈ၊ တေမႃးၵႃႈၵေႃႈ ဢမ်ႇၸၢင်ႈၵႃႈ၊ ပိူၼ်ႈၵေႃႈ ဢမ်ႇပဝ်ႇဝၼ်းလႄႈၼေႃႈ။ ၸၢင်ႈႁိုဝ် ၼႆ တီႈၶဵင်ႇႁဝ်းယဵၼ်သီႇသီႇ ၸိူင်ႉၼၼ်ၼၼ်ႉ ယႃႇပေႁႂ်ႈမၼ်းပဵၼ်ၼႆၶႃႈၼေႃႈ။ ၸွင်ႇပွင်ႇၸႂ်ၶႃႈ ၶေႃႈမၢႆ 1 မၢႆ 2 ႁဝ်းၼေႃႈ။ ဢူဝ်ႇၶေႇ ပေႃးၸိူင်ႉၼၼ် ႁဝ်းၵႂႃႇထႅင်ႈတွၼ်ႈမၢႆ 3 ၶႃႈ။ ပဵၼ်ၽူႈၵပ်းသၢၼ်ပၼ် တီႈၼႂ်းၵႄႈပၢင်ပွႆးၼႆၶႃႈဝႃႈ။ ၼႂ်းပၢင်ပွႆးႁဝ်းၼႆႉ တေမီးသင်လၢႆလၢႆၼႆ ၽူႈၵဵဝ်ႇပၢင်ၵေႃႈ လူဝ်ႇလႆႈႁူႉဝႆႉဢိတ်းဢွတ်းၼၼ်ႉၶႃႈၼႃႇၼေႃႈ။ ၼႂ်းၼႆႉၵေႃႈ တေမီးႁူဝ်ယွႆႈမၼ်းယူႇ သီႇႁူဝ်ၶေႃႈၶႃႈ။ ၶေႃႈထီႉ 1 တႄႉ ပိုၼ်ၽၢဝ်ႇ ႁႂ်ႈၶပ်းမၢႆၵပ်းတၢမ်းၵၼ်ၵႂႃႇၼႆၶႃႈဝႃႈ။ မိူၼ်ၼင်ႇဝႃႈ မိူဝ်ႈၵႆႈၶႃႈ ယႃႇပေပၼ်ႁႂ်ႈၼိူဝ်ၶဵင်ႇၼႆႉသဵင်ယဵၼ်ၼႆၶႃႈၼေႃႈ။ ပေႃးဝႃႈၶပ်းမၢႆဢၼ်ၼႆႉယဝ်ႉယဝ်ႉ တေမႃးဢၼ်ၼႆႉ ဢၼ်ၼႆႉယဝ်ႉ တေမႃးဢၼ်ၼႆႉၼႆ လူဝ်ႇလႆႈပၢဝ်ႇဝႆႉၶႃႈၵမ်းလဵဝ်။ ယဝ်ႉၵေႃႈ ၵမ်းၼႆႉ ၶေႃႈ 2 ပိုၼ်ၽၢဝ်ႇပၼ် မိူဝ်ႈမီးလွင်ႈလႅၵ်ႈလၢႆႈ ၶပ်းမၢႆပၢင်ပွႆးၼႆၶႃႈဝႃႈ။ မၢင်ပွၵ်ႈမႃးၼႆ ပိူၼ်ႈမႃးသႂ်ႇဝႆႉဝႃႈ ႁဝ်းတေၵႃႈ 5 ဝၼ်း၊ ပေႃး 5 ဝၼ်းၼႆယဝ်ႉ တေပၢင်မူၼ်ႈသိူဝ်းၶႃႈၼေႃႈ။ ၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉ ၵႃႈယဝ်ႉၵႂႃႇ 5 ဝၼ်းယဝ်ႉႁေလႄႈ တႃႇတေတႄႇပၢင်မူၼ်ႈသိူဝ်းၼႆႉ ၵူၼ်းတွႆႇတိုင်ႈႁဝ်း ဢမ်ႇပႆႇမႃးႁႃႉ၊ ဢမ်ႇၼၼ်ၵေႃႈ ၽူႈႁွင်ႉၵႂၢမ်းႁဝ်း ဢမ်ႇပႆႇမႃးႁႃႉၼႆ ပေႃးၸိူင်ႉၼၼ်ၼႆ ႁဝ်းတေယဵၼ်သီႇသီႇပႂ်ႉဢမ်ႇလႆႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵမ်းၼႆႉ ပုၼ်ႈၽွၼ်းႁဝ်းၼႆႉ ႁဝ်းလူဝ်ႇလႆႈလၢတ်ႈပၼ်ဝႃႈ ၵွပ်ႈပိူဝ်ႈဝႃႈ ၸုမ်းတွႆႇတိုင်ႈႁဝ်းၶႃႈ ၽူႈႁွင်ႉၵႂၢမ်းႁဝ်းၶႃႈ ဢမ်ႇပႆႇတူဝ်ႈတၼ်းၼႆၶႃႈလႄႈ တႃႇတေမႃးသိုပ်ႇမူၼ်ႈၸႂ်ပၼ်ပီႈၼွင်ႉၶဝ်ၼၼ်ႉ ပႂ်ႉပၼ်ထႅင်ႈဢိတ်းၼိုင်ႈၶႃႈ။ ၼင်ႇႁိုဝ်တေဢမ်ႇသုမ်းၶၢဝ်းယၢမ်းၼၼ်ႉ ႁဝ်းၶႃႈတေသိုပ်ႇၽိတ်ႈမေႃဢဝ် တင်းၵႃႈဝၼ်းၼၼ်ႉဝၼ်းၼႆႉ ၶႅၼ်းတေႃႈမႃးၵႃႈမူၼ်ႈၸႂ်ပၼ်သေၵမ်းၶႃႈၼႆၵေႃႈ ႁဝ်းၶိုၼ်းတေဢဝ်မႃးၸိၼ်ထႅင်ႈ။ ပေႃးၸိူင်ႉၼၼ်ၼႆ တင်းၵႃႈၵေႃႈတေပဵၼ်ၵႂႃႇ 6 ဝၼ်းႁႃႉ 7 ဝၼ်းႁႃႉ ၸိူင်ႉၼႆၵၼ်ၼၼ်ႉၼႃႇၼေႃႈ။ တေႃႇထိုင်ၽူႈႁွင်ႉၵႂၢမ်းလႄႈ ၵူၼ်းတွႆႇတိုင်ႈႁဝ်းၶဝ်ၽွမ်ႉၼႆ ဢၼ်ၼႆႉတႄႉပဵၼ် တေလႆႈဝႃႈ တူဝ်ယၢင်ႇမၼ်းၵူၺ်းၼၼ်ႉၼႃႇၼေႃႈ။ လိူဝ်သေၼႆႉ လွင်ႈလႅၵ်ႈလၢႆႈၼႂ်းပွႆးဢၼ်ၼၼ်ႉ မၼ်းၵႆႉမီးယူႇသေႇသေႇ။ မၢင်ပွၵ်ႈမႃး ႁဝ်းလၢတ်ႈဝႆႉဝႃႈ တေမႃးၵႃႈ 5 ဝၼ်းၼႆ ၵႃႈတၼ်းယဝ်ႉၵႂႃႇ 2 ဝၼ်းၵူၺ်းႁေလႄႈ ၵူၼ်းလူင်ႁဝ်းၶဝ် ၸဝ်ႈပွႆးႁဝ်းၶဝ် သမ်ႉမႃးလၢတ်ႈဝႃႈ မိူဝ်ႈလဵဝ်ၼႆႉ ၸဝ်ႈတႃႇၼလူင်ႁဝ်းမႃးယဝ်ႉဝႃႈ ယဝ်ႉၵေႃႈ ၽူႈယႂ်ႇၵူၼ်းလူင်ႁဝ်း တႆးမူးမႃးဝႃႈ ပူဝ်ႇမူးမႃး ဢီႈသင်မႃး ဢမ်ႇႁူႉၼႃႇ တေမႃးလၢတ်ႈၵႂၢမ်းဝႃႈၼႆၵေႃႈ ၸိူင်ႉၼၼ် ပုပ်ႉပပ်ႉၼႆၵေႃႈၼႆ တႃႇ 3 ဝၼ်း တၢင်းတႂ်ႈ ဢၼ်ပႆႇလႆႈၵႃႈၼႆႉၵေႃႈ တေပႆႇၸၢင်ႈၵႃႈ။ ပေႃးၸိူင်ႉၼၼ်ၼႆ ၼင်ႇႁိုဝ်ၶဝ်တေပွင်ႇၸႂ်ၼၼ်ႉၵေႃႈ ပဵၼ်ပုၼ်ႈၽွၼ်းႁဝ်း တေလႆႈလၢတ်ႈပၼ်ၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈဝႃႈ ၽူႈယႂ်ႇၵူၼ်းလူင်ႁဝ်းၶႃႈၶဝ် ယုၵ်ႉတူဝ်ယွၼ်းၶိုၼ်းမႃးၽႅဝ်ၼႂ်းပၢင်ပွႆးႁဝ်းၶႃႈလႄႈ ပုၼ်ႈတႃႇတၢင်းၵႃႈႁဝ်းၶႃႈ ထႅင်ႈ 3 ဝၼ်းၼၼ်ႉၼႆ ၶႅၼ်းတေႃႈ ယဵၼ်ၸႂ်ပႂ်ႉဝႆႉၵမ်းဢွၼ်ႇၼိုင်ႈၶႃႈ။ ယၢမ်းလဵဝ် ယွၼ်းၶိုၼ်းမေႃ ၽူႈယႂ်ႇၵူၼ်းလူင်ႁဝ်း ၶိုၼ်းမႃးမေႃလၢတ်ႈၶေႃႈၵႂၢမ်းဢီႈသင် ၸွမ်းၼင်ႇဢၼ်ပိူၼ်ႈၶႂ်ႈၶိုၼ်းမႃးလၢတ်ႈၼၼ်ႉၼႃႇၼေႃႈ။ ႁဝ်းၵေႃႈတေလႆႈမီးပၼ်ၼႂ်းၵႄႈပိူၼ်ႈၸိူင်ႉၼႆၶႃႈၼႃႇ။ ၸွင်ႇပွင်ႇၸႂ်ၶႃႈ။ ဢူဝ်ႇၶေႇ ပေႃးၽႂ်ၵူဝ်လိုမ်းၵေႃႈ တႅမ်ႈဝႆႉဢဝ်ၼႃႇ။ ဝႃႈၸိူင်ႉၼၼ် ဢၼ်ၼႆႉတႄႉ ပဵၼ်မိူဝ်ႈမီးလွင်ႈလႅၵ်ႈလၢႆႈ ၶပ်းမၢႆပၢင်ပွႆးၼၼ်ႉၼႃႇၼေႃႈ။ ယဝ်ႉၵေႃႈ သိုပ်ႇထႅင်ႈ ပိုၼ်ၽၢဝ်ႇယွၼ်းလွင်ႈႁူမ်ႈမိုဝ်း ၽူႈမႃးႁူမ်ႈပၢင်ပွႆးၼႆၶႃႈဝႃႈ။ လွင်ႈႁူမ်ႈမိုဝ်းဢၼ်ဝႃႈၼႆႉ ၸိူင်ႉႁိုဝ်လႃႇၼႆၸိုင် မိူၼ်ၸိူင်ႉၼင်ႇဝႃႈ ပွႆးႁဝ်းပဵၼ်ပွႆးၼႂ်းဝၢင်းၵျွင်းႁေလႄႈ ႁဝ်းဢမ်ႇၶႂ်ႈႁၼ်ၵူၼ်းၵိၼ်လဝ်ႈမဝ်းယႃႈၼႆလႄႈၼေႃႈ။ ၸိူင်ႉၼႆၵေႃႈ ပဵၼ်ပုၼ်ႈၽွၼ်းၽူႈၵဵဝ်ႇပၢင် တေလႆႈပိုၼ်ၽၢဝ်ႇၶႃႈၼႃႇဝႃႈ ယွၼ်းထိုင်ပီႈပီႈၼွင်ႉၼွင်ႉၶဝ်တင်းသဵင်ႈ ဢၼ်မႃးႁွတ်ႈၼႂ်းပၢင်ပွႆး ၶႅၼ်းတေႃႈယႃႇပေၵိၼ်လဝ်ႈမဝ်း ယႃႇပေၽိတ်းၵၼ် ယႃႇပေလွၼ်ႉသိူဝ်ႈလွၼ်ႉသၢႆၼၼ်ႉၼႃႇၼေႃႈ။ တၢင်းမိူင်းႁဝ်းၼႆႉၵေႃႈ တေဢမ်ႇသူႈမီးၵွၼ်ႇသႄႈ ပေႃးပဵၼ်တၢင်းမိူင်းထႆးၼႆႉၵေႃႈ ၵႆႉၵႆႉမီးၼၼ်ႉၼႃႇ ၶီႇၶေႃးၵၼ်ၼႆႉ ထွတ်ႇသိူဝ်ႈႁေ ဝိတ်ႉဝိတ်ႉတိဝ်ႉ ဝိတ်ႉတိဝ်ႉၼၼ်ႉၼႃႇ လူဝ်ႇၽူၼ်ၽီငဝ်ႈဢႃႈ။ မၢဝ်ႇဢွၼ်ႇၶဝ် မၢဝ်ႇဢွၼ်ႇၼႃႇ မၢဝ်ႇလူင်ဢႃႈ ပေႃႈႁၢင်ႈဢႃႈ ဢမ်ႇႁူႉဝႃႈ ႁဵတ်းၸိူင်ႉၼၼ် ၵႆႉႁဵတ်းၼၼ်ႉၼႃႇ။ ၵူၺ်းၵႃႈ မိူင်းႁဝ်းတႄႉၵေႃႈ လွင်ႈလိူင်ႇလိူင်ႇၼၼ်ႉၼႃႇ ႁဝ်းၵေႃႈ ဢမ်ႇပေႃးသူႈႁၼ်ၼၼ်ႉၼႃႇၼေႃႈ။ ပဵၼ်ႁိုဝ်ၵေႃႈ ယွၼ်းလွင်ႈႁူမ်ႈမိုဝ်းၼႆၶႃႈဝႃႈ ၸိူင်ႉၼၼ်။ ယဝ်ႉၵေႃႈ ထႅင်ႈၶေႃႈၼိုင်ႈသမ်ႉ ပိုၼ်ၽၢဝ်ႇ ႁႂ်ႈပိူၼ်ႈမီးၸႂ် ႁႂ်ႈသိုပ်ႇပႂ်ႉပၼ်ႁႅင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ လမ်ႇလွင်ႈမိူၼ်ၵၼ်ၶႃႈ ပီႈၼွင်ႉတႆးႁဝ်း။ ပေႃးဝႃႈ ႁၢင်ႈႁႅၼ်းတၢင်းၵႃႈ ၵႂႃႇၵႃႈၼႂ်းပၢင်ပွႆးၼႆ မိူၼ်ၸိူင်ႉၼင်ႇဝႃႈ ဝၢၼ်ႈႁဝ်းၵႂႃႇၵႃႈၼႆလႄႈၼေႃႈ ၸုမ်းပီႈၼွင်ႉတၢင်းဝၢၼ်ႈၼႆႉ ဢွၼ်ၵၼ်မႃးပႂ်ႉတူၺ်းမူတ်းဢႃႈ ဝၢၼ်ႈႁဝ်းတေၵႃႈဝႃႈ တေၵႃႈဝႃႈ ပႂ်ႉတူၺ်း။ ၽိူဝ်ႇဝႃႈ ဝၢၼ်ႈၵႃႈယဝ်ႉပုပ်ႉၼႆၵေႃႈ ၵူၼ်းၵႃႈၶဝ်လူင်းၶဵင်ႇမႃးၵေႃႈ တင်းၵူၼ်းၵႃႈႁႄ တင်းၵူၼ်းတူၺ်းပွႆး ႁၢႆလူင်ၵႂႃႇမူတ်း တင်းၼႃႈၶဵင်ႇလႄႈ ဢမ်ႇမီးၽႂ်ဢဝ်ၶႃႈၼႃႇ။ ၵႆႉၵႆႉပဵၼ်ၸိူင်ႉၼၼ်ၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ ဢမ်ႇထုၵ်ႇလီပဵၼ်။ ၵွပ်ႈၼၼ်လႄႈ ႁဝ်းလူဝ်ႇလႆႈပိုၼ်ၽၢဝ်ႇၼၼ်ႉၼႃႇ။ ပေႃးဝႃႈ ဝၢႆးသေ ဝၢၼ်ႈၼႆႉ ၵႃႈမူၼ်ႈၸႂ်ယဝ်ႉတူဝ်ႈၵႂႃႇ တေမီးဝၢၼ်ႈၼၼ်ႉဝၢၼ်ႈၼႆႉ မႃးသိုပ်ႇၵႃႈမူၼ်ႈၸႂ်လႄႈ ပီႈၼွင်ႉၶဝ် ၶႅၼ်းတေႃႈ ယႃႇပေလႅၵ်ႈ ပိူဝ်ႈပႂ်ႉပၼ်ႁႅင်းသေၵမ်းၶႃႈ။ ၸိူင်ႉၼႆ ႁဝ်းမီးၶေႃႈၵႂၢမ်းဢီႈသင်ၼႂ်းၸႂ်ၼႆၵေႃႈ လၢတ်ႈဢွၵ်ႇမႃးသဵင်ႈသဵင်ႈၼႆၶႃႈၼေႃႈ။ ၸွင်ႇတေလႅပ်ႈမေႃလၢတ်ႈဢႃႈ။ မေႃၶႃႈ။ လူဝ်ႇပဵၼ်ၸိူင်ႉၼၼ်ၵၼ်ၼေႃႈ။ လူဝ်ႇလႆႈပိုၼ်ၽၢဝ်ႇပၼ် ႁႂ်ႈပိူၼ်ႈမီးၸႂ် ၶႂ်ႈသိုပ်ႇပႂ်ႉပၼ်ႁႅင်းၼၼ်ႉၼႃႇ။ ပေႃးဝႃႈသေ တၢင်းၵႃႈႁဝ်းယဝ်ႉၵႂႃႇယဝ်ႉၼႆ ယင်းတေမီး ၽူႈႁပ်ႉၵႂၢမ်းၸိုဝ်ႈသဵင်ယႂ်ႇ ၶဝ်ၼႆႉၵေႃႈ လၢတ်ႈၵႂႃႇထႅင်ႈၼၼ်ႉၼႃႇၼေႃႈ။ ႁႂ်ႈပိူၼ်ႈၶႂ်ႈပႂ်ႉတူၺ်းၼၼ်ႉၼႃႇ။ ၵူၺ်းၵႃႈ လၢတ်ႈဢၼ်တႄႉၼႃႇ ယႃႇပေလႅၵ်ႈမၼ်းၼႃႇ။ ၵေႃႈဝႃႈ ၸၢႆးႁၢၼ်လႅင်းတေမႃးဝႃႈၼႆ ပီႈႁၢၼ်လႅင်းမီးလႆႈႁူႉၼႆၼေႃႈ။ ၸိူင်ႉၼၼ်လႄႈ ဢမ်ႇလီပဵၼ် တေဢမ်ႇလႆႈလႅၼ်ပိူၼ်ႈၶႃႈ၊ တေလႆႈလၢတ်ႈလွင်ႈတႄႉမၼ်းၵူၺ်းၼႆၶႃႈၼေႃႈ။ သိုပ်ႇၼႆႉ ၶေႃႈမၢႆ 4 ၶႃႈ။ ပဵၼ်ၽူႈပၼ်ႁႅင်း ပဵၼ်ၽူႈပၼ်ႁႅင်း ႁႂ်ႈႁၼ်ၽူႈလမ်ႇလွင်ႈလႄႈ လွင်ႈလမ်ႇလွင်ႈၼႂ်းပၢင်ပွႆးၼႆၶႃႈဝႃႈ။ မိူၼ်ၸိူင်ႉၼင်ႇဝႃႈ ၼႂ်းပၢင်ပွႆးၼၼ်ႉ ၽူႈလမ်ႇလွင်ႈၼႆ တေဝႃႈၸိူင်ႉႁိုဝ်လႃႇ။ ပေႃးဝႃႈပဵၼ်ပွႆးဝၼ်းၵိူတ်ႇႁႃႉၼႆၵေႃႈ ၽူႈလမ်ႇလွင်ႈၼႂ်းပွႆးၼႆႉ လူဝ်ႇလႆႈပဵၼ်ၸဝ်ႈၶွင်ဝၼ်းၵိူတ်ႇၼၼ်ႉၼႃႇၼေႃႈ။ ပေႃးဝႃႈပဵၼ်ပွႆးယၢတ်ႇၼမ်ႉၸွင်ၼႆၵေႃႈ ၽူႈလမ်ႇလွင်ႈၼႆႉ တေပဵၼ် ၸဝ်ႈတႃႇၼၵျွင်းႁႃႉ ဢမ်ႇၼၼ်ၵေႃႈ ၸဝ်ႈတႃႇၼပၢင်ပွႆးႁႃႉၼႆ မၼ်းတေမီးၼၼ်ႉၶႃႈၼႃႇ။ ဢၼ်ၼႆႉပဵၼ်ပုၼ်ႈၽွၼ်းႁဝ်းလူဝ်ႇလႆႈလၢတ်ႈၼႄၼၼ်ႉၼႃႇၼေႃႈ။ ၸဝ်ႈတႃႇၼပွႆးႁဝ်းၶႃႈ လႆႈပဵၼ်ၵေႃႉၼၼ်ႉၵေႃႉၼႆႉၼႆၵေႃႈ ၵႆႉၵႆႉပိုၼ်ၽၢဝ်ႇပၼ်ဢိတ်းၼိုင်ႈ။ လွင်ႈလမ်ႇလွင်ႈၼႂ်းပၢင်ပွႆးၼႆႉ ၼႂ်းပၢင်ပွႆးႁဝ်း မီးလွင်ႈလမ်ႇလွင်ႈသင် မိူၼ်ၼင်ႇဝႃႈ မီးႁွင်ႈၼႄပိုၼ်းႁႃႉ ဢမ်ႇၼၼ်ၵေႃႈ မီးဢၼ်လီလီ ၶဝ်ႈၸႂ်မၼ်းၼၼ်ႉၼႃႇၼေႃႈ။ ၵႂႃႇတူၺ်းယဝ်ႉ မၼ်းမီးၽွၼ်းလီၼႆ ၸိူင်ႉၼႆဢႃႈ။ ဢၼ်ၼႆႉၵေႃႈ ႁဝ်းလူဝ်ႇလႆႈလၢတ်ႈပၼ်ပိူၼ်ႈၽွင်ႈ ဢိတ်းဢွတ်းၼႆၶႃႈၼေႃႈ။ ၶေႃႈယွႆႈမၼ်းၼႆႉ တေမီးယူႇသၢမ်ၶေႃႈ။ သင်ၸိူဝ်ႉဝႃႈ ပဵၼ်ပွႆးလူင်းပၢင်သွၼ် ၼႆၵေႃႈ ႁဝ်းတေလႆႈပိုၼ်ၽၢဝ်ႇပၼ် ၽူႈဢၼ်တေလႆႈႁပ်ႉသူး ယဝ်ႉၵေႃႈ ၽူႈဢၼ်တေမႃးတွၼ်ႈသူး ၸိူင်ႉၼႆၼေႃႈ။ ၽူႈဢၼ်တေမႃးႁပ်ႉသူးလႄႈ ပဵၼ်လုၵ်ႈႁဵၼ်းၸၼ်ႉၼၼ်ႉၸၼ်ႉၼႆႉလႄႈ ယွၼ်းၽိတ်ႈမွၵ်ႇဢဝ် ၶူးသွၼ်ႁဝ်းၶႃႈႁႃႉ မေႃသွၼ်ႁဝ်းၶႃႈႁႃႉ ဢမ်ႇၼၼ်ၵေႃႈ ပူႇၵၢင်ႉပူႇၵႄႇၼႂ်းဝၢၼ်ႈႁႃႉ ၶႅၼ်းတေႃႈမႃးယိုၼ်ႈမႅင်ႇတွၼ်ႈသူးပၼ်သေၵမ်းၼႆ ၸိူင်ႉၼႆ ဢၼ်ၼႆႉၵေႃႈ တေလႆႈပိုၼ်ၽၢဝ်ႇၵႂႃႇႁင်းမၼ်း။ ယဝ်ႉၵေႃႈ ထႅင်ႈၶေႃႈၼိုင်ႈသမ်ႉ ၵၢဝ်ႇယွင်ႈယေႃး ၽူႈလမ်ႇလွင်ႈ ဢၼ်ၵပ်းၵၢႆႇတင်းပၢင်ပွႆးၼႆႉ ဢၼ်ၼႆႉၵေႃႈ မိူၼ်ၼင်ႇမိူဝ်ႈၵႆႈၶႃႈ လၢတ်ႈၵႂႃႇယဝ်ႉၼႆၶႃႈၼေႃႈ ဝႃႈပဵၼ်ၸဝ်ႈတႃႇၼၵျွင်းႁႃႉ ဢမ်ႇၼၼ်ၵေႃႈ ၸဝ်ႈတႃႇၼပၢင်ပွႆးႁႃႉၼႆ ပဵၼ်ပုၼ်ႈၽွၼ်းႁဝ်း တေလႆႈလၢတ်ႈပၼ်။ ယဝ်ႉၵေႃႈ မွၵ်ႇၵၢဝ်ႇၼႄ ဢွင်ႈတီႈလမ်ႇလွင်ႈၼႂ်းပၢင်ပွႆး မိူဝ်ႈၵႆႈၵေႃႈဝႃႈၵႂႃႇယဝ်ႉဝႃႈ မိူၼ်ၼင်ႇမီးႁွင်ႈၼႄပိုၼ်းႁႃႉ ဢမ်ႇၼၼ်ၵေႃႈ တေမီးသင်သိင်ႇလၢႆလၢႆၼႂ်းပၢင်ပွႆး ဢၼ်လီၶဝ်ႈၸႂ် လႄႈ ဢၼ်မီးၽွၼ်းလီ ပုၼ်ႈတႃႇၵေႃႉဢၼ်မႃးတူၺ်းၼႆၶႃႈၼေႃႈ ၵေႃႈတေလႆႈလၢတ်ႈပၼ်ၼႆၶႃႈ။ ၶေႃႈႁႃႈ ပဵၼ်ၽူႈႁဵတ်းႁႂ်ႈပၢင်ပွႆးလီၶဝ်ႈၸႂ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ လမ်ႇလွင်ႈၶႃႈၼႃႇ။ ပေႃးဝႃႈပၢင်ပွႆးဢမ်ႇလီၶဝ်ႈၸႂ်ၼႆ ၸွင်ႇမီးၵူၼ်းတူၺ်း။ မီးၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ပဵၼ်ပုၼ်ႈၽွၼ်း ၽူႈၵဵဝ်ႇပၢင်ႁဝ်း တေလႆႈပိုၼ်ၽၢဝ်ႇပၼ် ႁႂ်ႈမၼ်းလီၶဝ်ႈၸႂ်ၼၼ်ႉၶႃႈၼေႃႈ။ မၢင်ပွၵ်ႈမၢင်လႂ်မႃးၼႆၵေႃႈ ႁဝ်းတိုတ်ႉၼႃႈၶဵင်ႈ သီႇၸွႆႉႁႃႈၶၼ်ႁႂ်ႈလၢတ်ႈ တိၵ်းတိၵ်းၼႆ ၵူၼ်းတူၺ်းၼႆၵေႃႈ ဢမ်ႇၶႂ်ႈႁူႉၼႃႇ။ ယွၼ်ႉၼၼ်လႄႈ ၼႃႈၶဵင်ႈဝႆႉဝႆႉဝႆႉ ပေႃးဝႃႈႁဝ်းၽႅဝ်ၼိူဝ်ၶဵင်ႇၵႂႃႇၼႆ တေလႆႈဝႆႉၼႃႈယုမ်ႉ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 ယႃႉ တေလႆႈဝူၼ်ႉဝႃႈ ပေႃးဝႃႈႁဝ်းၽႅဝ်ၼိူဝ်ၶဵင်ႇယဝ်ႉပုပ်ႉၼႆ ၵူၼ်းတူၺ်းႁဝ်းၼႆႉ မီးၵူႈၽၢႆႇၽၢႆႇၼၼ်ႉၼႃႇၼေႃႈ။ သီႇၸဵင်ႇပႅတ်ႇပႃႈ သီႇၼႃႈပႅတ်ႇၽၢႆႇ ၵူၼ်းတူၺ်းမီးဝႆႉၵူႈၸွၵ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႅဝ်ၼိူဝ်ၶဵင်ႇယဝ်ႉၼႆ ၶႂ်ႈယုမ်ႉၵေႃႈယုမ်ႉ ဢမ်ႇၶႂ်ႈယုမ်ႉၵေႃႈယုမ်ႉ ၶႂ်ႈငႅၼ်းၵေႃႈလူဝ်ႇငႅၼ်း ဢမ်ႇၶႂ်ႈငႅၼ်းၵေႃႈလူဝ်ႇငႅၼ်းၶႃႈၼႃႇ။ ပေႃးၵႂႃႇတိုတ်ႉၼႃႈၶဵင်ႈလူင်ၼိူဝ်ၶဵင်ႇၼႆ ၵူၼ်းယူႇၵၢင်တႂ်ႈၼၼ်ႉၼႃႇ ထူၺ်ႈၸႂ်ဝႃႈ ဢမ်ႇၶႂ်ႈလႆႈဢဝ် ႁဵတ်းသင်လႄႈ ၼႃႈၶဵင်ႈၼႃႇလႃႈ။ ယႃႇပေဝႆႉၼႃႈၶဵင်ႈၼိူဝ်ၶဵင်ႇၼၼ်ႉၼႃႇၼေႃႈ။ သေလႄႈ လူဝ်ႇလႆႈလၢတ်ႈၸိမ်ပၼ် လွင်ႈတၢင်းဢၼ်လီၶဝ်ႈၸႂ်ၼႆၶႃႈဝႃႈ။ ပေႃးဝႃႈႁဝ်းယူႇဝႆႉတီႈၼိူဝ်ၶဵင်ႇၼႆ ပေႃးဝႃႈႁဝ်းလၢတ်ႈၵႂႃႇႁေ ၶေႃႈၶေႃႈၼႆ ၵူၼ်းၼၼ်ႉ ၵူၼ်းဢၼ်တီႈမႃးပွႆးၼၼ်ႉ ပိူၼ်ႈၶဝ်ႈၸႂ်သင်ၼႆ ႁဝ်းတေႁူႉမႃးၶႃႈၼႃႇ။ ပေႃးၸိူင်ႉၼၼ် လူဝ်ႇလႆႈၸိမ်ႁေ လၢတ်ႈပၼ်ၽွင်ႈ။ ယဝ်ႉၵေႃႈ မၢင်ပွၵ်ႈမႃးၵေႃႈ တေလႆႈပႅၵ်ႈၸွမ်း ပဵၼ်မၢင်ၵမ်းၼႆၶႃႈဝႃႈ။ ပႅၵ်ႈဢၼ်ဝႃႈၼႆႉ ၵႂၢမ်းမၢၼ်ႈႁွင်ႉဝႃႈ ႁႃတႃႉၼၼ်ႉၼႃႇၼေႃႈ၊ ၸိၵ်းၶိၵ်းၸွၵ်းၶွၵ်းၼၼ်ႉၼႃႇ။ ၶႂ်ႈဝႃႈသင်ၵေႃႈဝႃႈ သင်ၸၵ်းသင်ၵေႃႈ တီႈႁႂ်ႈပိူၼ်ႈၶႂ်ႈၶူဝ် ႁႂ်ႈပိူၼ်ႈပျေႃႇ တီႈၼႂ်းပၢင်ပွႆးၼႆၶႃႈၼေႃႈ။ ဢၼ်ၼႆႉပဵၼ်ၶေႃႈႁႃႈၶႃႈ။ ယဝ်ႉၵေႃႈ ၵမ်းၼႆႉ ၶေႃႈႁူၵ်း ပဵၼ်ၽူႈႁဵတ်းႁႂ်ႈပၢင်ပွႆး မီးလွင်ႈၽွမ်ႉႁူမ်ႈၵၼ်ၼႆၶႃႈဢေႃႈ။ သပ်းလႅင်းလွင်ႈႁဵတ်းသၢင်ႈဢၼ်ဢမ်ႇလီၼႆၶႃႈဝႃႈ။ ဢၼ်ၼႆႉတႄႉ မိူၼ်ၸိူင်ႉၼင်ႇဝႃႈ ၵိၼ်လဝ်ႈမဝ်းယႃႈၼႂ်းပွႆး ဢၼ်ၼႆႉပဵၼ်တူဝ်ယၢင်ႇမၼ်းၼၼ်ႉၼႃႇၼေႃႈ။ မၢင်ပွၵ်ႈမႃး ပွတ်းၼိုင်ႈၼႆႉလႄႈ ပွတ်းၼိုင်ႈ ဝဵင်းၼိုင်ႈလႄႈ ဝဵင်းၼိုင်ႈ မၼ်းတေဢမ်ႇမိူၼ်ၵၼ်ၶႃႈၼႃႇ။ ႁဝ်းၵေႃႈတူၺ်းတူၺ်း ဢၼ်လႂ်ဢမ်ႇလီၼႆၵေႃႈ ယႃႇပေႁဵတ်းၸိူင်ႉၼၼ်ၸိူင်ႉၼႆၶႃႈၼေႃႈ၊ မၼ်းဢမ်ႇလီၶႃႈၼႃႇ။ ၵေႃႈလၢတ်ႈၵႂႃႇ။ ယဝ်ႉၵေႃႈ မွၵ်ႇၵၢဝ်ႇ ႁဝ်းမီးလွင်ႈၽွမ်ႉသဵင်ပဵင်းပၢၵ်ႇၵၼ်ၼႆ ပေႃးၼႂ်းပွႆးၼၼ်ႉ မီးလွင်ႈၽွမ်ႉသဵင်ပဵင်းပၢၵ်ႇၵၼ်ၼႆၸိုင် လွင်ႈၽိတ်းၽႅၵ်ႇၵၼ် ၸွင်ႇတေမီးၶႃႈ။ မီးၶႃႈ။ ဢေႃႈၶႃႈ ၼႆႉၵေႃႈ လမ်ႇလွင်ႈၶႃႈ ယူႇတီႈၶူးၵႅဝ်ႈပၢင်ထႅင်ႈမိူၼ်ၵၼ်ၼႆၶႃႈဢေႃႈ။ ပေႃးတေထွမ်ႇတႄႉ လႅပ်ႈဢမ်ႇလမ်ႇလွင်ႈႁၢင်ႈၼႃႇ ၶူးၵႅဝ်ႈပၢင်ၼႆႉ ၵူၺ်းၵႃႈဝႃႈ ၵႂႃႇဝႃႈမႃးၵေႃႈ သမ်ႉလမ်ႇလွင်ႈၵႄႈၼႆၵွၼ်ႇၼႆၶႃႈၼေႃႈ။ ၵေႃႈ ၼင်ႇႁိုဝ်ပိူၼ်ႈတေဢမ်ႇၽိတ်းၵၼ်ၼႆၵေႃႈ ပဵၼ်ပုၼ်ႈၽွၼ်းႁဝ်း တေလႆႈလၢတ်ႈပၼ်ပႃး။ ၼႆႉပဵၼ်ၶေႃႈႁူၵ်း ယဝ်ႉတူဝ်ႈၵႂႃႇ။ သိုပ်ႇသေလႄႈ တေပဵၼ်ၶေႃႈၸဵတ်းၶႃႈ။ တေလႆႈတႅမ်ႈဝႃႈ တေတႅမ်ႈၼႃႇၵႂႃႇဝႃႈ တႅမ်ႈဢဝ်ၶႃႈ။ ဢူဝ်ႇၶေႇ ၶေႃႈၸဵတ်း ၶေႃႈလိုၼ်းသုတ်းယဝ်ႉၶႃႈၼႃႇ။ ဢေႃႈၶႃႈ။ ၶေႃႈၸဵတ်း ထႅမ်လၢတ်ႈ ထႅမ်လၢတ်ႈ မိူဝ်ႈသဵင်ယဵၼ်လႄႈ ၵႄႈလိတ်ႈလွင်ႈႁွင်ႈၶမ် ၵိုင်ႉၵၢင်ႉ ၼႂ်းပၢင်ပွႆးၼႆၶႃႈ။ ထႅမ်လၢတ်ႈ မိူဝ်ႈသဵင်ယဵၼ်လႄႈ ထႅမ်လၢတ်ႈ မိူဝ်ႈသဵင်ယဵၼ်လႄႈ ၵႄႈလိတ်ႈလွင်ႈႁွင်ႈၶမ် ၵႄႈလိတ်ႈလွင်ႈႁွင်ႈၶမ် ၵိုင်ႉၵၢင်ႉ ၼႂ်းပၢင်ပွႆး။ ၵႄႈလိတ်ႈလွင်ႈႁွင်ႈၶမ် ၵိုင်ႉၵၢင်ႉ ၼႂ်းပၢင်ပွႆး။ ၵိုင်ႉၵၢင်ႉ ဢၼ်ဝႃႈၼႆႉ မၼ်းၵိုင်ႉၵၢင်ႉပဵၼ်မႃးၼႃႇၼေႃႈ၊ ဢမ်ႇလႆႈႁၢင်ႈႁႅၼ်းဝႆႉၶႃႈ တၢင်းၼႆႉလႄႈ ၵိုင်ႉၵၢင်ႉပဵၼ်မႃး။ မၢင်ၸိူဝ်းတေဝႃႈယင် ၶီႈၶႃႈၼႆႉ ၶီႈၶႃႈပဵၼ်မႃးၼႆႉ။ သပ်းလႅင်းပၼ် သပ်းလႅင်းပၼ် မိူဝ်ႈၽူႈလမ်ႇလွင်ႈဢမ်ႇၸၢင်ႈမႃး။ သပ်းလႅင်းပၼ် မိူဝ်ႈၽူႈလမ်ႇလွင်ႈဢမ်ႇၸၢင်ႈမႃး။ သပ်းလႅင်းပၼ် မိူဝ်ႈၽူႈလမ်ႇလွင်ႈဢမ်ႇၸၢင်ႈမႃး ၶိုတ်းတၼ်းၶၢဝ်းယၢမ်းပၢင်ပွႆး။ ၶိုတ်းတၼ်းၶၢဝ်းယၢမ်းပၢင်ပွႆး။ မိူၼ်ၸိူင်ႉၼင်ႇဝႃႈ ၽူႈႁွင်ႉၵႂၢမ်းႁဝ်း တေမႃးႁွင်ႉၵႂၢမ်း 9 မူင်းၵၢင်ၶိုၼ်းၼႆလႄႈၼေႃႈ၊ ၵမ်းၼႆႉသမ်ႉ ဢမ်ႇၸၢင်ႈႁဵတ်းႁိုဝ် ၵႃး မၢၵ်ႇၵႃးပွင်ႇၸွမ်းတၢင်းဝႃႈၼႆႉ ၸိူင်ႉၼၼ်ၼႆႉ မၼ်းပဵၼ်ၵိုင်ႉၵၢင်ႉၼၼ်ႉၼႃႇၼေႃႈ၊ လႆႈႁၢင်ႈႁႅၼ်းဝႆႉလႄႈ ပဵၼ်မႃးၼႆ ၸိူင်ႉၼၼ်ၵေႃႈ ႁဝ်းလႆႈပိုင်ႈၶၢဝ်ႇပၼ်။ သပ်းလႅင်းပၼ် မိူဝ်ႈၽူႈလမ်ႇလွင်ႈဢမ်ႇၸၢင်ႈမႃး ၶိုတ်းတၼ်းၶၢဝ်းယၢမ်းပၢင်ပွႆး။ တေႃႇပႆယဝ်ႉၶႃႈ။ ဢမ်ႇၼၼ် ဢမ်ႇၼၼ် မိူဝ်ႈလူဝ်ႇလႅၵ်ႈလၢႆႈၶပ်ႉမၢႆပၢင်ပွႆး။ ဢမ်ႇၼၼ် မိူဝ်ႈလူဝ်ႇလႅၵ်ႈလၢႆႈၶပ်ႉမၢႆပၢင်ပွႆး။ ၶိုတ်းတၼ်းၶၢဝ်းယၢမ်းပၢင်ပွႆး။ မိူဝ်ႈလူဝ်ႇလႅၵ်ႈလၢႆႈၶပ်ႉမၢႆ ဢမ်ႇၼၼ်ၼႃႇ။ လူဝ်ႇလႅၵ်ႈလၢႆႈ မိူဝ်ႈလူဝ်ႇလႅၵ်ႈလၢႆႈ ၶပ်ႉမၢႆပၢင်ပွႆး။ လႅင်းပၼ် မိူဝ်ႈၽူႈလမ်ႇလွင်ႈ ဢမ်ႇၸၢင်ႈမႃးၶိုတ်းတၼ်း ၶၢဝ်းယၢမ်းပၢင်ပွႆးၼေႃႈ။ ယဝ်ႉၵေႃႈ ဢမ်ႇၼၼ် မိူဝ်ႈလူဝ်ႇလႅၵ်ႈလၢႆႈ ၶပ်ႉမၢႆပၢင်ပွႆးၼႆၶႃႈ။ မိူဝ်ႈလူဝ်ႇလႅၵ်ႈလၢႆႈ ၶပ်ႉမၢႆပၢင်ပွႆးၼႆႉၵေႃႈ မိူၼ်ၼင်ႇလၢတ်ႈၵႂႃႇမိူဝ်ႈၵႆႈၼၼ်ႉၼႃႇၼေႃႈ။ ဝႃႈ ဢဝ်ၵေႃႈမႃးလႄႈ ဢမ်ႇထၢင်ႇၼႆလႄႈ တေၸၢင်ႈမီးၶပ်ႉမၢႆမႃး တွပ်ႇၼႂ်းၵႄႈၼႂ်းဝူင်ႈမၼ်းၼႆၵေႃႈ ႁဝ်းတေလႆႈလႅၵ်ႈလၢႆႈ ၸိူင်ႉၼၼ်ၸိူင်ႉၼႆၼႆၵေႃႈ ပိုၼ်ၽၢဝ်ႇပၼ်ဢွၼ်တၢင်းဢိတ်းၼိုင်ႈၼႆၶႃႈဢေႃႈ။ ယဝ်ႉၼေႃႈ။ ဢၼ်ၼႆႉ ႁဝ်းလႆႈတႅမ်ႈပၼ်တွၼ်ႈ လွင်ႈႁၢင်ႈႁႅၼ်းတူဝ် တႃႇတေပဵၼ်ၽူႈၵႅဝ်ႈပၢင်ၼႆၼေႃႈ။ ဢၼ်ၼႆႉတႄႉ ပဵၼ်ပုၼ်ႈတႃႇၵူႈၵေႃႉၶႃႈ တေလႆႈႁၢင်ႈႁႅၼ်းတူဝ်ၸိူင်ႉႁိုဝ်ၼႆၶႃႈ။ ၽူႈၸိူဝ်းပႆႇယၢမ်ႈ ၵမ်းၼႆႉ ဝႃႈတၢင်းလင်ႁၼ်ၼႆ ႁႅင်းယူႇႁႃႉ။ ၵေႃႈၼၼ်ႉ ႁဝ်းတႅမ်ႈမၼ်းၼေႃႈ ဢၢၼ်ႇဢဝ်ၵႂႃႇၼေႃႈ။ ပဵၼ်မေႃသွၼ်ၵူႈၵေႃႉလႄႈ တႅမ်ႈဝႆႉဢဝ်ၼႃႇ။ လွင်ႈႁၢင်ႈႁႅၼ်းတူဝ် တႃႇပဵၼ်ၽူႈၵႅဝ်ႈပၢင်ၼႆၼေႃႈ ႁူဝ်ၶေႃႈမၼ်း ၶေႃႈၵႃႉ ပုၼ်ႈတႃႇၽူႈၸိူဝ်းပႆႇယၢမ်ႈၵႅဝ်ႈပၢင်မႃးသေပွၵ်ႈၼႆၶႃႈ။ ၼႂ်းတွၼ်ႈၵႃႉၼႆႉ သမ်ႉတေမီးႁူဝ်ၶေႃႈယွႆႈမႃးထႅင်ႈ။ ၶေႃႈထီႉၼိုင်ႈ ၵဵပ်းႁွမ်တွမ်ၸူႉ။ ၵဵပ်းႁွမ်တွမ်ၸူႉ။ ဢမ်ႇၸႂ်ႈတွမ်ဝႆႉၸူႉႁၵ်ႉၼႃႇ။ ၵဵပ်းႁွမ်တွမ်ၸူႉ။ ၶွပ်ႈၸႂ်ယဝ်ႉၶႃႈ။ ဢူဝ်ႇၶေႇ ၶိတ်ႇၼိုင်ႈ လဵပ်ႈႁဵၼ်းၼႃႈတီႈပုၼ်ႈၽွၼ်းၽူႈၵႅဝ်ႈပၢင်ၼႆၶႃႈ။ လဵပ်ႈႁဵၼ်းၼႃႈတီႈပုၼ်ႈၽွၼ်းၽူႈၵႅဝ်ႈပၢင်ၼႆ မိူဝ်ႈၼႆႉႁဝ်းမႃးလဵပ်ႈႁဵၼ်းၵၼ်ၼေႃႈ။ ၶေႃႈၼႆႉလႆႈယဝ်ႉယဝ်ႉ။ လဵပ်ႈႁဵၼ်းၼႃႈတီႈပုၼ်ႈၽွၼ်းၽူႈၵႅဝ်ႈ ပၢင်။ လဵပ်ႈႁဵၼ်း ၼႃႈတီႈ ပုၼ်ႈၽွၼ်း ၽူႈၵႅဝ်ႈပၢင်။ ထႅင်ႈၶေႃႈၼိုင်ႈ။ ၶွပ်ႈၶုၼ်ၶႃႈ။ ထႅင်ႈၶေႃႈၼိုင်ႈၼေႃႈ။ ၸႅတ်ႈထတ်းတူၺ်းတူဝ်ၸဝ်ႈၵဝ်ႇ။ ၸႅတ်ႈထတ်းတူၺ်းတူဝ်ၸဝ်ႈၵဝ်ႇ။ ထၢမ်တူၺ်းၸႂ်တူဝ်ၸဝ်ႈၵဝ်ႇၼႃႇ ဝႃႈတူဝ်ၸဝ်ႈၵဝ်ႇ ၸွင်ႇတေၽၢတ်ႇဝႃႈၼႆ ၸွင်ႇလႅပ်ႈတေႁဵတ်းလႆႈႁႃႉၼႆ ၼႆၼေႃႈ။ ၸႅတ်ႈထတ်းတူၺ်းတူဝ်ၸဝ်ႈၵဝ်ႇ။ ၸွင်ႇဝႃႈယဝ်ႉၶႃႈ။ ယဝ်ႉၶႃႈ။ ယဝ်ႉၶႃႈ။ ၸႅတ်ႈထတ်းတူၺ်းတူဝ်ၸဝ်ႈၵဝ်ႇၼေႃႈ။ ပေႃးယဝ်ႉ ထႅင်ႈၶေႃႈၼိုင်ႈ။ ၶတ်းၸႂ်ႁူၼ်ႉၶၢမ်ႈလွင်ႈယၢပ်ႇၽိုတ်ႇ ၼႂ်းၼႃႈၵၢၼ်။ ၶတ်းၸႂ်ႁူၼ်ႉၶၢမ်ႈလွင်ႈယၢပ်ႇၽိုတ်ႇ ၼႂ်းၼႃႈၵၢၼ်။ ၶတ်းၸႂ်ႁူၼ်ႉၶၢမ်ႈလွင်ႈယၢပ်ႇၽိုတ်ႇ ၼႂ်းၼႃႈၵၢၼ်။ လွင်ႈယၢပ်ႇၽိုတ်ႇ ၼႂ်းၼႃႈၵၢၼ်၊ ၼႂ်းၼႃႈၵၢၼ်။ ဢူဝ်ႇၶေႇ လွင်ႈႁၢင်ႈႁႅၼ်းတူဝ် တႃႇပဵၼ်ၽူႈၵႅဝ်ႈပၢင်ၼႆၼေႃႈ။ ၶေႃႈၵ ပုၼ်ႈတႃႇၽူႈၸိူဝ်းပႆႇယၢမ်ႈၵႅဝ်ႈပၢင်မႃးသေပွၵ်ႈ။ ၼႂ်းၶေႃႈၵၼႆႉ သမ်ႉမီးၶေႃႈယွႆႈဢွၼ်ႇမၼ်း။ ၶေႃႈၼိုင်ႈ ၵဵပ်းႁွမ်တွမ်ၸူႉ။ ၼႂ်းတွၼ်ႈၵဵပ်းႁွမ်တွမ်ၸူႉၼႆႉ သမ်ႉမီးယူႇသၢမ်ႁူဝ်ၶေႃႈယွႆႈၼႆၶႃႈၼေႃႈ။ ၼိုင်ႈ လဵပ်ႈႁဵၼ်းၼႃႈတီႈပုၼ်ႈၽွၼ်းတူဝ် လဵပ်ႈႁဵၼ်းၼႃႈတီႈပုၼ်ႈၽွၼ်းၽူႈၵႅဝ်ႈပၢင်။ သွင် ၸႅတ်ႈထတ်းတူၺ်းတူဝ်ၸဝ်ႈၵဝ်ႇ။ သၢမ် ၶတ်းၸႂ်ႁူၼ်ႉၶၢမ်ႈလွင်ႈယၢပ်ႇၽိုတ်ႇ ၼႂ်းၼႃႈၵၢၼ်ၼႆ။ ယဝ်ႉၵေႃႈၶႃႈၼေႃႈ။ ၶႃႈ။ ဢူဝ်ႇၶေႇ ၵမ်းၼႆႉ ၵႂႃႇထႅင်ႈၶေႃႈသွင်ၶႃႈ။ လဵပ်ႈႁဵၼ်းလွင်ႈၶိုၼ်ႈယႂ်ႇ ၽူႈၵႅဝ်ႈပၢင်လူင်ႉလႅၼ်ႇၼႆၶႃႈ။ လဵပ်ႈႁဵၼ်းလွင်ႈၶိုၼ်ႈယႂ်ႇ လဵပ်ႈႁဵၼ်းလွင်ႈၶိုၼ်ႈယႂ်ႇ ၽူႈၵႅဝ်ႈပၢင်လူင်ႉလႅၼ်ႇ။ ဢၼ်ၼႆႉၼႆႉ ၽူႈၵႅဝ်ႈပၢင်လူင်ႉလႅၼ်ႇၼႆႉ ၼႂ်းတႆးႁဝ်းတႄႉ ဢမ်ႇပႆႇမီးၵၼ်ၼႃႇၼေႃႈ။ ပေႃးႁဝ်းတေတူၺ်းၼႆႉ ၼႂ်းထႆးၶဝ် ပိူၼ်ႈတေမီးတင်းၼမ်၊ ယဝ်ႉၵေႃႈ ၼႂ်းမၢၼ်ႈၵေႃႈ ပိူၼ်ႈၵေႃႈတေမီးတင်းၼမ်ၼႆၶႃႈၼႃႇ။ ႁဝ်းလူဝ်ႇလႆႈႁဵၼ်းၵၼ်တင်းၼမ်ၼႆၼေႃႈ။ လဵပ်ႈႁဵၼ်းလွင်ႈၶိုၼ်ႈယႂ်ႇ ၽူႈၵႅဝ်ႈပၢင်လူင်ႉလႅၼ်ႇ။ ၽူႈၵႅဝ်ႈပၢင်လူင်ႉလႅၼ်ႇ။ ၼႆႉ ႁဝ်းလၢတ်ႈၵႂၢမ်းတႆး ဢမ်ႇၸႂ်ႈယႂ်ႇ။ ဢေႃႈ ယၢင်ႇၶႃႈၵေႃႈၼႆႉ ႁဝ်းလူဝ်ႇလႆႈမႃးၽိုၵ်းလၢတ်ႈၵႂၢမ်းတႆး တၢင်းၼႆႉၵွၼ်ႇၼႆႉ ပေႃးၼၼ်။ လဵပ်ႈႁဵၼ်းလွင်ႈၶိုၼ်ႈယႂ်ႇ ၽူႈၵႅဝ်ႈပၢင်လူင်ႉလႅၼ်ႇ။ ယဝ်ႉၼေႃႈ။ ဢူဝ်ႇၶေႇ ၼႂ်းတွၼ်ႈၼႆႉသမ်ႉ တေမီးသၢမ်ႁူဝ်ၶေႃႈယွႆႈၼႆၶႃႈဢေႃႈ။ ၶေႃႈထီႉၼိုင်ႈ ၵႆႉတူၺ်း ၵႆႉတူၺ်း ၵႆႉထွမ်ႇ ၵႆႉတူၺ်း ၵႆႉထွမ်ႇ ၽူႈၵႅဝ်ႈပၢင်ၸိုဝ်ႈလိုဝ်းၶဝ်လၢတ်ႈ။ ၵႆႉတူၺ်း ၵႆႉထွမ်ႇ ၽူႈၵႅဝ်ႈပၢင်ၸိုဝ်ႈလိုဝ်းၶဝ်လၢတ်ႈ။ ၵႆႉတူၺ်း ၵႆႉထွမ်ႇ ၽူႈၵႅဝ်ႈပၢင်ၸိုဝ်ႈလိုဝ်းၶဝ်လၢတ်ႈ။ ၸိုဝ်ႈလိုဝ်း ဢၼ်ဝႃႈၼႆႉ ပဵၼ်ၸိုဝ်ႈလိုဝ်းလင် ၸိုဝ်ႈသဵင်ယႂ်ႇၼၼ်ႉၼႃႇၼေႃႈ။ ပေႃးဝႃႈ ႁူဝ်ၶေႃႈမၼ်းဝႃႈ လဵပ်ႈႁဵၼ်းလွင်ႈၶိုၼ်ႈယႂ်ႇ ၽူႈၵႅဝ်ႈပၢင်လူင်ႉလႅၼ်ႇၼႆ ႁဝ်းလူဝ်ႇလႆႈလဵပ်ႈႁဵၼ်းတူၺ်း ၵေႃႉဢၼ်တေလၢတ်ႈၵႂၢမ်းၵတ်ႉ ၵေႃႉဢၼ်တေၵတ်ႉၶႅၼ်ႇ လူဝ်ႇလႆႈၵႆႉတူၺ်း လူဝ်ႇလႆႈၵႆႉထွမ်ႇ ၽူႈၵႅဝ်ႈပၢင်ၸိုဝ်ႈလိုဝ်းလင်ၶဝ်လၢတ်ႈၼၼ်ႉၶႃႈ။ ၸွင်ႇၶိုၼ်းၶႃႈ။ ဢူဝ်ႇၶေႇ ၵႆႉတူၺ်း ၵႆႉထွမ်ႇ ၽူႈၵႅဝ်ႈပၢင်ၸိုဝ်ႈလိုဝ်းၶဝ်လၢတ်ႈၼႆၶႃႈၼေႃႈ။ ယဝ်ႉၵမ်းၼႆႉ ၶေႃႈယွႆႈ ၶေႃႈသွင် ထတ်းသၢင်တူၺ်းဝႃႈ တူဝ်ၸဝ်ႈၵဝ်ႇ မီးၼမ်ႉၵတ်ႉယိူင်ႈငၢႆးၵေႃႉလႂ်ၼႆၶႃႈ။ ထတ်းသၢင်တူၺ်းဝႃႈ တူဝ်ၸဝ်ႈၵဝ်ႇ မီးၼမ်ႉၵတ်ႉယိူင်ႈငၢႆးၵေႃႉလႂ်။ ထတ်းသၢင်တူၺ်းဝႃႈ တူဝ်ၸဝ်ႈၵဝ်ႇ မီးၼမ်ႉၵတ်ႉ ယိူင်ႈငၢႆးၵေႃႉလႂ်။ ၽူႈၵႅဝ်ႈပၢင် ဢၼ်ဝႃႈၼႆႉ ဢမ်ႇၸႂ်ႈမီးၵေႃႉလဵဝ်ၼၼ်ႉၼႃႇၼေႃႈ။ ပေႃးႁဝ်းတူၺ်း ငဝ်းတူင်ႉထႆး ၶျွင်ႈ 7 ၶျွင်ႈ 3 ၼႆႉ ပိူၼ်ႈတေမီးလၢႆးၵၢၼ်ၼမ်ၼႃႇ။ တွၼ်ႈၵၢၼ်ဢၼ်ၼၼ်ႉ တွၼ်ႈၵၢၼ်ဢၼ်ၼႆႉ ၽူႈၵႅဝ်ႈပၢင်ၵေႃႈ တေမီးလၢႆၵေႃႉ။ ႁဝ်းၵျိူၵ်ႈၵေႃႉလႂ် ႁဝ်းလႆႈၸႂ်လၢႆးလၢတ်ႈၵႂၢမ်းၵေႃႉလႂ်ၼႆ ႁဝ်းၵေႃႈတူၺ်းဝႆႉ ႁေၵေႃႈ ယိူင်ႈၸွမ်း။ ဢူဝ်ႇၶေႇ ထတ်းသၢင်တူၺ်းဝႃႈ တူဝ်ၸဝ်ႈၵဝ်ႇ မီးၼမ်ႉၵတ်ႉ ယိူင်ႈငၢႆးၵေႃႉလႂ် ၼႆၶႃႈၼေႃႈ။ ၸဝ်ႈၼႆႉၶႃႈ။ ၸဝ်ႈၶႃႈ။ ဢူဝ်ႇၶေႇ ထႅင်ႈၶေႃႈၼိုင်ႈ ယိူင်ႈလၢႆးလၢတ်ႈ ယိူင်ႈလၢႆးလၢတ်ႈ ၽူႈၵႅဝ်ႈပၢင် ၵေႃႉဢၼ်ႁဝ်းလႆႈၸႂ် ၼႆၶႃႈဝႃႈ။ ယိူင်ႈလၢႆးလၢတ်ႈ ၽူႈၵႅဝ်ႈပၢင် ၵေႃႉဢၼ်ႁဝ်းလႆႈၸႂ်။ ယိူင်ႈလၢႆးလၢတ်ႈ ၽူႈၵႅဝ်ႈပၢင် ၵေႃႉဢၼ်ႁဝ်းလႆႈၸႂ်။ မိူၼ်ၼင်ႇဝႃႈ မိူဝ်ႈၵႆႈ ပေႃးႁဝ်းတူၺ်းယဝ်ႉ တွၼ်ႈၼၼ်ႉတွၼ်ႈၼႆႉ ႁဝ်းလႆႈၸႂ်ၵေႃႉလႂ်လၢတ်ႈၼႆၵေႃႈ ႁဝ်းၵေႃႈလၢတ်ႈယိူင်ႈၵေႃႉၼၼ်ႉၼႆၶႃႈဝႃႈၼေႃႈ။ ပေႃးလၢတ်ႈႁႂ်ႈၼႆလၢႆလၢႆၼႆ ဢမ်ႇႁၼ်ၼႃႈတူဝ်ၸဝ်ႈၵဝ်ႇၼႆႉ ဢဝ်မၢၼ်ႇၸမ်တမ်းႁႂ်ႈၼႃႇ။ မၢၼ်ႇၸမ်တမ်းတၢင်းၼႃႈၵေႃႈ လၢတ်ႈတူၺ်းၼႃႇၼႃႇ။ ယိူင်ႈလၢႆးလၢတ်ႈ ၽူႈၵႅဝ်ႈပၢင် ၵေႃႉဢၼ်ႁဝ်းလႆႈၸႂ် ၼႆၶႃႈၼေႃႈ။ ၶေႃႈသွင် ယဝ်ႉတူဝ်ႈလီငၢမ်းၶႃႈ။ ၸွင်ႇၶိုတ်းၶႃႈ။ ၶိုတ်းတႄႉတႄႉၼႃႇ ယႃႇပေၶိုတ်းလဵၼ်ႈလဵၼ်ႈၼႃႇ။ ဢူဝ်ႇၶေႇ ၶေႃႈသၢမ်ၶႃႈ။ ၶေႃႈထီႉသၢမ် လဵပ်ႈႁဵၼ်းလၢႆးလၢတ်ႈၵႂၢမ်း ၼႆၶႃႈ။ လဵပ်ႈႁဵၼ်းလၢႆးလၢတ်ႈၵႂၢမ်း။ လဵပ်ႈႁဵၼ်းလၢႆးလၢတ်ႈၵႂၢမ်း။ ၼႂ်းၶေႃႈသၢမ်ၼႆႉ တေမီးႁူဝ်ယွႆႈမၼ်းယူႇသၢမ်ဢၼ်ၼႆၶႃႈၼေႃႈ။ ႁူဝ်ယွႆႈထီႉၼိုင်ႈၶႃႈ။ ယဝ်ႉၼေႃႈ လဵပ်ႈႁဵၼ်းလၢႆးလၢတ်ႈၵႂၢမ်း။ ဢၼ်ၼႆႉပဵၼ်ႁူဝ်ၶေႃႈလူင် ႁူဝ်ၶေႃႈမၢႆသၢမ် ယဝ်ႉၵေႃႈတေမီးၶိတ်ႇ ၶိတ်ႇတေပဵၼ်သၢမ်ၵူၼ်းၼႃႇၼေႃႈ။ ၵႆႉထွမ်ႇၽူႈၵႅဝ်ႈပၢင် ၵႆႉထွမ်ႇၽူႈၵႅဝ်ႈပၢင် ဢမ်ႇၼၼ် ၽူႈလၢတ်ႈၵတ်ႉၶဝ်။ ၵႆႉထွမ်ႇၽူႈၵႅဝ်ႈပၢင် ဢမ်ႇၼၼ် ၽူႈလၢတ်ႈၵတ်ႉၶဝ်။ ၽူႈၵႅဝ်ႈပၢင် ဢမ်ႇၼၼ် ၽူႈလၢတ်ႈၵတ်ႉ လၢတ်ႈၵတ်ႉ ဢၼ်ဝႃႈၼၼ်ႉၵေႃႈ ပဵၼ်လၢတ်ႈၵႂၢမ်းၵတ်ႉ လၢတ်ႈၵႂၢမ်းၶႅမ်ႉၼၼ်ႉၼႃႇၼေႃႈ။ ယဝ်ႉၵေႃႈ ၼႂ်းၶေႃႈယွႆႈမၢႆသွင် ၽိုၵ်းႁုပ်ႈ ႁူဝ်ႁုပ်ႈၶေႃႈၵႂၢမ်းလမ်ႇလွင်ႈ။ ၽိုၵ်းႁုပ်ႈ ႁူဝ်ႁုပ်ႈၶေႃႈၵႂၢမ်းလမ်ႇလွင်ႈ။ ၽိုၵ်းႁုပ်ႈ ယႃႇပေဢႃႈ။ ၽိုၵ်းႁုပ်ႈ ႁူဝ်ႁုပ်ႈၶေႃႈၵႂၢမ်း။ ၽိုၵ်းႁုပ်ႈ ႁူဝ်ႁုပ်ႈၶေႃႈၵႂၢမ်းလမ်ႇလွင်ႈ။ မိူၼ်ၼင်ႇဝႃႈ ႁဝ်းၵႂႃႇပၢင်ၵုမ်ၼႆလႄႈၼေႃႈ၊ ၼႂ်းပၢင်ၵုမ်ၼႆႉ ပိူၼ်ႈလၢတ်ႈတင်းဝၼ်းၼေႃႈ လၢတ်ႈဢီႈသင်လၢႆလၢႆၼေႃႈ၊ ဢၼ်လမ်ႇလွင်ႈၵေႃႈမီး ဢၼ်လမ်ႇလွင်ႈၵေႃႈပႃး။ ၼႂ်းၵႃႈဢၼ်ပိူၼ်ႈလၢတ်ႈယဝ်ႉၵႂႃႇမူတ်းမူတ်းၼၼ်ႉ ဢၼ်လမ်ႇလွင်ႈမၼ်းပဵၼ်ဢီႈသင် ဢၼ်ႁဝ်းထုၵ်ႇလီတွင်းမိူဝ်းပဵၼ်ဢီႈသင်ၼႆ ဢၼ်ၼၼ်ႉပိူၼ်ႈႁွင်ႉဝႃႈ ၽိုၵ်းႁုပ်ႈ ႁူဝ်ႁုပ်ႈၶေႃႈၵႂၢမ်းဢၼ်လမ်ႇလွင်ႈ။ တွင်းလႆႈမေႃဢႃႈ။ ဢမ်ႇလမ်ႇလွင်ႈ။ ဢူဝ်ႇၶေႇ ထႅင်ႈၶေႃႈၼိုင်ႈ။ တွင်း တွင်းတၢင်းႁူႉ တႃႉႁွႆႈၼႃႉ ၽႅတ်ႈ ၸမ်ႈၼႃႈ တွင်း။ လႄႈ လေႃးတူင်ႇၵႂႃႇၼႆႉၼႃႇ။ တွင်းတၢင်းႁူႉ ၶေႃႈလၢတ်ႈ ဢၼ်ၽူႈလူင်ႉလႅၼ်ႇၶဝ်လၢတ်ႈၼၼ်ႉ မႃးလၢတ်ႈႁႂ်ႈၵိုင်ႇငၢမ်ႇၸွမ်းၶၢဝ်းယၢမ်း။ မႃးလၢတ်ႈႁႂ်ႈၵိုင်ႇငၢမ်ႇၸွမ်းၶၢဝ်းယၢမ်း။ ႁႂ်ႈၵိုင်ႇငၢမ်ႇ ၸွမ်းၶၢဝ်းယၢမ်း။ ၵ တိုတ်ႉတၢင်ႇ င ၽႅတ်ႈ ယၵ်းၵိုင်ႇ၊ င ဢႃပွတ်း မ ၽႅတ်ႈ ယၵ်းငၢမ်ႇ၊ ၵိုင်ႇငၢမ်ႇ။ ယႃႇပေႁဵတ်းၵိုင်ႇငၢမ်ႇၼႃႇ။ ၵိုင်ႇငၢမ်ႇ ၸွမ်းၶၢဝ်းယၢမ်း။ ဢူဝ်ႇၶေႇ ၼႆႉပဵၼ်ၶေႃႈသၢမ်ၶႃႈၼေႃႈ။ ၶေႃႈသၢမ် လဵပ်ႈႁဵၼ်းလၢႆးလၢတ်ႈၵႂၢမ်း ၼႂ်းၼၼ်ႉသမ်ႉမီးႁူဝ်ယွႆႈယူႇသၢမ်ၶေႃႈ။ ၵႆႉထွမ်ႇၽူႈၵႅဝ်ပၢင် ဢမ်ႇၼၼ် ၽူႈလၢတ်ႈၵၢတ်ႈၶဝ် ယဝ်ႉၵေႃႈ ယၢင်ႇၼႆၶႃႈ။ ႁူႉၶေႃႈၵႂၢမ်းလမ်ႇလွင်ႈ။ ဢူဝ်ႇၶေႇ ၽိုၵ်းႁုပ်ႈႁူဝ်ႁုပ်ႈၶေႃႈၵႂၢမ်းလမ်ႇလွင်ႈ။ ၶေႃႈသၢမ် တွင်းတၢင်းႁူႉၶေႃႈလၢတ်ႈ ဢၼ်ၽူႈလူင်ႉလႅၼ်ႇၶဝ်လၢတ်ႈၼၼ်ႉ မႃးလၢတ်ႈႁႂ်ႈၵိုင်ႇငၢမ်ႇၸွမ်းၶၢဝ်းယၢမ်း။ ဢူဝ်ႇၶေႇ တွင်းတၢင်းႁူႉၶေႃႈလၢတ်ႈ ဢၼ်ၽူႈလူင်ႉလႅၼ်ႇၶဝ်လၢတ်ႈၼၼ်ႉ မႃးလၢတ်ႈႁႂ်ႈၵိုင်ႇငၢမ်ႇၸွမ်းၶၢဝ်းယၢမ်း မိူၼ်ၵၼ်ၼေႃႈ။ ယဝ်ႉၵေႃႈ ၼႆႉၵေႃႈ ၶိုၼ်းၵႂႃႇထႅဝ်ၶေႃႈသီႇၶႃႈ။ ၶေႃႈသီႇ ၵဵပ်းႁွမ်တွမ်ၸု တၢင်းႁူႉ တႃႇတေဢဝ်မႃးလၢတ်ႈ။ ၵဵပ်းႁွမ်တွမ်ၸု တၢင်းႁူႉ တႃႇတေဢဝ်မႃးလၢတ်ႈ။ ၵဵပ်းႁွမ်တွမ်ၸု တၢင်းႁူႉ တႃႇတေဢဝ်မႃးလၢတ်ႈ။ ၵဵပ်းႁွမ်တွမ်ၸု တၢင်းႁူႉ တႃႇတေဢဝ်မႃးလၢတ်ႈ။ မိူၼ်ၸိူင်ႉၼင်ႇ ႁဝ်းတေလၢတ်ႈႁူဝ်ၶေႃႈသင်ၼႆၸိုင် ႁဝ်းတေလႆႈၵႂႃႇႁႃတၢင်းႁူႉ ဢၼ်ၵဵဝ်ႇလူၺ်ႈ ဢၼ်ႁဝ်းတေမႃးလၢတ်ႈ ၸိူင်ႉၼႆၶႃႈ။ ၵဵပ်းႁွမ်တွမ်ၸု တၢင်းႁူႉ တႃႇတေဢဝ်မႃးလၢတ်ႈ။ ဢဝ်ငၢႆႈၼႆႉၼႃႇ။ တွင်းပႃးယဝ်ႉၶႃႈ။ ယဝ်ႉၶႃႈ။ ဢူဝ်ႇၶေႇ ၼႂ်းၼႆႉ တေမီးႁူဝ်ၶေႃႈယွႆႈယူႇသွင်ဢၼ်ၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ထီႉၼိုင်ႈ ဢၢၼ်ႇလိၵ်ႈ ဢၢၼ်ႇလိၵ်ႈ။ ယဝ်ႉၵေႃႈ ထွမ်ႇဢွမ်လူမ်း ထွမ်ႇဢွမ်လူမ်း ဢွမ်လူမ်း ဢၼ်ဝႃႈၼႆႉပဵၼ် ရေႇတီႇယူဝ်ႇၶႃႈၼႃႇ။ ထွမ်ႇဢွမ်လူမ်း။ ယဝ်ႉၶႃႈ။ ဢူဝ်ႇၶေႇ ယဝ်ႉၵေႃႈ တူၺ်းငဝ်းတူင်ႉ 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 တူၺ်းငဝ်းဢၼ်တူင်ႉတူင်ႉ။ ဢူဝ်ႇၶေႇ မီးယူႇသၢမ်ဢၼ်ၼၼ်ႉၼႃႇၼေႃႈ။ ဢၢၼ်ႇလိၵ်ႈ ထွမ်ႇဢွမ်လူမ်း ယဝ်ႉၵေႃႈ တူၺ်းငဝ်းတူင်ႉၼႆၶႃႈၼေႃႈ။ ဢၼ်ၼႆႉပဵၼ်တွၼ်ႈဢၼ်ႁဝ်းတေလႆႈၵဵပ်းႁွမ်တွမ်ၸု တၢင်းႁူႉ တႃႇဢၼ်ႁဝ်းတေဢဝ်မႃးလၢတ်ႈၼႆၶႃႈ။ ယဝ်ႉၵမ်းၼႆႉ ၶေႃႈယွႆႈၶေႃႈသွင် တွင်း တွင်းဝႆႉ ဢမ်ႇၼၼ်ၵေႃႈ တႅမ်ႈဝႆႉ။ တွင်းဝႆႉ တွင်းဝႆႉ တႅမ်ႈဝႆႉၼႃႇ။ ပဵၼ်ၶႂ်ႈဝႃႈ တွင်းဝႆႉၵေႃႈလႆႈ တွင်းဢဝ်ၵေႃႈလႆႈ တွင်းဢဝ်ၼႆၵေႃႈလႆႈ တွင်းဝႆႉၼႆၵေႃႈလႆႈ။ တေတွင်းဢဝ်လၢႆလၢႆၵေႃႈလႆႈ တေတႅမ်ႈဢဝ်ၵေႃႈလႆႈ ၼႆၶႃႈဝႃႈ။ တေလႆႈတႅမ်ႈသင် တေလႆႈတွင်းသင် ၼႆသမ်ႉဝႃႈ ၵႂၢမ်းၵပ်းထုၵ်ႇ ၵႂၢမ်းၵပ်းထုၵ်ႇ။ ၵေႃႈယင်းမီးၼႃႇ ၵႂၢမ်းၵပ်းထုၵ်ႇ ယင်းမီးၼႃႇၼေႃႈ။ ဝူဝ်းၽၢတ်ႇၽုင်ပဵၼ်ၼိူဝ်ႉ ၵူၼ်းၽၢတ်ႇၸိူဝ်ႉပဵၼ်ပိူၼ်ႈ။ ၸိုဝ်ႈၸႂ်ႈ ၵူၼ်းၽၢတ်ႇၸိူဝ်ႉပဵၼ်ပိူၼ်ႈ။ ဢၼ်ၼႆႉႁွင်ႉဝႃႈ ၵႂၢမ်းၵပ်းထုၵ်ႇ။ တွင်း ဢၼ်ၼၼ်ႉၵေႃႈ တႅမ်ႈ ၵႂၢမ်းၵပ်းထုၵ်ႇ ယဝ်ႉၵေႃႈ ၵႂၢမ်းၸၢပ်ႈလႅပ်ႈ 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 လႃႉဢႄတၢင်ႇ ပႃႉၽႅတ်ႈ ယၵ်းၸမ်ႈ လႅပ်ႈ ၵႂၢမ်းၸၢပ်ႈလႅပ်ႈ။ ပိူင်လၢႆးလၢတ်ႈၵႂၢမ်းဢၼ်လီၶဝ်ႈၸႂ်ၼႆၶႃႈ။ ပိူင်လၢႆးလၢတ်ႈၵႂၢမ်းဢၼ်လီၶဝ်ႈၸႂ်။ ပႃႉၽႅတ်ႈတင်းသွင်တူဝ်ဝႃႈ။ ပိူင် ပႃႉတိုတ်းသွင်တၢင်ႇ ၼႃႉၽႅတ်ႈ ပိူင် လၢႆးလၢတ်ႈၵႂၢမ်းဢၼ်လီၶဝ်ႈ ၸႂ်။ ၶဝ်ႈမႃးယဝ်ႉၶႃႈ။ ဝၢင်းမိုဝ်းလၢႆလၢႆ။ ၶေႃႈသီႇ ဢၢၼ်ႇၼႄဢိတ်းၼိုင်ႈလူး။ ၵဵပ်း ဢွင်ႇသူးတၢင်းႁူႉ တႃႇတေဢဝ်မႃးလၢတ်ႈ ဢၼ်ဢိင်ၶွင်ႁွင်ႇလူင် ၵူၺ်းၼႂ်းတူင်ႉ ၵွင်ဝႆႉ ၵွင်ဝႆႉ ၵွင်ၵၢပ်ႈထုၵ်ႇ ၵွင်သၢမ်လႅၵ်ႈ ၵိုင်ႇလၢႆးလၢတ်ႈ ၵႂၢမ်းဢၼ်မီးၶဝ်ႈသႂ်။ ဢူဝ်ႇၶေႇ တီႈဢၼ်ဝႃႈ ၵဵပ်းႁွမ်တွမ်ၸူႉ တၢင်းႁူႉ တႃႇတေဢဝ်မႃးလၢတ်ႈၼႆ တီႈၼႂ်းၼႆႉတႄႉ တႅမ်ႈဝႆႉဝႃႈ ဢၢၼ်ႇလိၵ်ႈ ထွမ်ႇဢွမ်လူမ်း တူၺ်းငဝ်းတူင်ႉၼႆ လၢတ်ႈဝႆႉသၢမ်မဵဝ်းၵူၺ်းၼႆသေတႃႉၵေႃႈ လိူဝ်သေသၢမ်ႁူဝ်ၶေႃႈၼႆႉ ႁဝ်းယင်းႁႃလႆႈယူႇ။ မိူၼ်ၸိူင်ႉၼင်ႇ ၵႂႃႇႁႃတွင်ႈထၢမ် ၽူႈယႂ်ႇၵူၼ်းလူင် ၵူၼ်းထဝ်ႈ ပေႃႈထဝ်ႈမႄႈထဝ်ႈၶဝ် ၸိူဝ်းဢၼ်မီးတၢင်းႁူႉ ၸိူဝ်းၼႆႉၵေႃႈ ပဵၼ်တၢင်းႁူႉဢၼ်ၼိုင်ႈမိူၼ်ၵၼ်ၼႆၶႃႈၼေႃႈ။ ထႅင်ႈၶေႃႈၼိုင်ႈ ၶေႃႈထီႉႁႃႈ ၵႆႉၽိုၵ်း ၵႆႉၽိုၵ်း ၵႃႉၵၢႆႇၶိုၼ်း ၸမ်ႈတႂ်ႈ ၸမ်ႈတႂ်ႈ ၵႆႉ ၽႃႉ တိုတ်းတၢင်ႇ ၵႃႉၽႅတ်ႈ ၸမ်ႈၼႃႈ ၽိုၵ်း ၵႆႉၽိုၵ်း။ ယဝ်ႉၶႃႈ။ ဢူဝ်ႇၶေႇ ၶေႃႈယွႆႈမီးယူႇသွင်ၶေႃႈၶႃႈၼေႃႈ။ ၵႆႉၽိုၵ်းလၢတ်ႈ ၵႆႉၽိုၵ်းလၢတ်ႈ မိူၼ်ၼင်ႇ ၵႆႉၽိုၵ်းလၢတ်ႈ မိူၼ်ၼင်ႇ ႁဝ်းႁဵတ်းၽူႈၵႅဝ်ႈပၢင်။ ၵႆႉၽိုၵ်းလၢတ်ႈ မိူၼ်ၼင်ႇ ႁဝ်းႁဵတ်းၽူႈၵႅဝ်ႈပၢင်။ ၼိူဝ်ၶဵင်ႇမူၼ်ႈသိူဝ်းၼႆၶႃႈ။ ၵႆႉၽိုၵ်းလၢတ်ႈ မိူၼ်ၼင်ႇ ႁဝ်းႁဵတ်းၽူႈၵႅဝ်ႈပၢင် ၼိူဝ်ၶဵင်ႇမူၼ်ႈသိူဝ်း။ သွင်ၶိုၼ်းၶႃႈ။ ၶိုၼ်းၶႃႈ။ ႁႂ်ႈ ၵႆႉၽိုၵ်းလၢတ်ႈ မိူၼ်ၼင်ႇ ႁဝ်းႁဵတ်း ၽူႈၵႅဝ်ႈပၢင် ၼိူဝ်ၶဵင်ႇမူၼ်ႈသိူဝ်း။ ႁဝ်းလၢတ်ႈထိူင်းၼႃႇ ၼၼ်ႉၼႆၼႃႇ။ ဢူဝ်ႇၶေႇ ထႅင်ႈၶေႃႈၼိုင်ႈ ၶတ်းၸႂ်ၽိုၵ်း ႁႂ်ႈမီးတူဝ်ထူပ်းၼမ်ၼမ်။ ၶတ်းၸႂ်ၽိုၵ်း ႁႂ်ႈမီးတူဝ်ထူပ်းၼမ်ၼမ်။ ၶတ်းၸႂ်ၽိုၵ်း ႁႂ်ႈမီးတူဝ်ထူပ်းၼမ်ၼမ်။ ႁဝ်းတေၵႂႃႇပဵၼ်မေႃသွၼ်ပိူၼ်ႈၵေႃႉၼိုင်ႈၼႆႉ ႁဝ်းလူဝ်ႇလႆႈတႅမ်ႈလိၵ်ႈဝႆးလူၺ်ႈလုၵ်ႈႁဵၼ်းႁဝ်းၼႃႇ ၼေႃႈ။ ၵမ်းလုၵ်ႈႁဵၼ်းတႅမ်ႈယဝ်ႉ မေႃသွၼ်တႅမ်ႈၵႂႃႇယဝ်ႉ ၼႆလႄႈ ဢၢႆပိူၼ်ႈၼႃႇ။ လူဝ်ႇလႆႈၵႆႉၵႆႉၽိုၵ်းတႅမ်ႈလိၵ်ႈ ပေႃးယူႇႁိူၼ်းမီးၵၢၼ် ၵေႃႈတႅမ်ႈတိၵ်းတိၵ်း။ ပေႃးဢမ်ႇႁူႉတေတႅမ်ႈသင်ၼႆ မိူဝ်ႈၼႆႉ ႁဝ်းၵႂႃႇလႂ်မႃး တႄႇၸဵမ်မိူဝ်ႈႁဝ်းလုၵ်ႉမႃး တေႃႇထိုင်ႁဝ်းၼွၼ်းၼႆႉ ႁဝ်းႁႅင်းလၢႆလၢႆၼႆ တႅမ်ႈလူင်းၵႂႃႇၼႂ်းပပ်ႉသဵင်ႈသဵင်ႈ။ ႁဝ်းၵႂႃႇလၢတ်ႈတေႃႇၽႂ်လၢႆလၢႆ ႁဝ်းၵႂႃႇလၢတ်ႈသင်လၢႆလၢႆ ပေႃးဢမ်ႇႁူႉတေတႅမ်ႈသင်ၼႆၵေႃႈ လီဝႃႈ။ ၶတ်းၸႂ်ၽိုၵ်း ႁႂ်ႈမီးတူဝ်ထူပ်းၼမ်ၼမ်ၼႆၶႃႈၼေႃႈ။ ဢူဝ်ႇၶေႇ ပုၼ်ႈတႃႇ ၵႆႉၽိုၵ်းၼႆႉၵေႃႈ မီးသွင်ႁူဝ်ၶေႃႈၼႆၶႃႈ ၸၢမ်းဢၢၼ်ႇၼႄတူၺ်းဢိတ်းၼိုင်ႈလူး။ ၵႆႉၽိုၵ်းလၢတ်ႈ မိူၼ်ၼင်ႇ ႁဝ်းႁဵတ်းၽူႈၵႅဝ်ႈပၢင် ၼိူဝ်ၶဵင်ႇမူၼ်ႈသိူဝ်း။ ၶတ်းၸႂ်ၽိုၵ်း ႁႂ်ႈမီးတူဝ်ထူပ်းၼမ်ၼမ်။ ဢူဝ်ႇၶေႇ ၸွင်ႇတေၽိုၵ်းလႆႈ။ ၵႆႉၽိုၵ်းလၢတ်ႈ မိူၼ်ၼင်ႇ ႁဝ်းႁဵတ်းၽူႈၵႅဝ်ႈပၢင် ၼိူဝ်ၶဵင်ႇမူၼ်ႈသိူဝ်းၼႆၵေႃႈ တေႁဵတ်းမိူဝ်ႈၽႂ်ဢမ်ႇႁၼ်ၵေႃႈလႆႈၼႃႇ။ ႁဵတ်းမိူဝ်ႈၽႂ်ဢမ်ႇႁၼ်ၵေႃႈလႆႈ ဢမ်ႇၼၼ်ၵေႃႈ တေႁဵတ်းၼႄၵူၺ်းၵေႃႉၵေႃႈလႆႈၼၼ်ႉၼႃႇၼေႃႈ။ သင်လႄႈႁဝ်း မိူဝ်ႈၼႆႉ ႁဝ်းႁဵတ်းပွႆးၼၼ်ႉပွႆးၼႆႉ ႁဝ်းတေလၢတ်ႈၵွင်ႈဢဝ်ၼႃႇ ၼႆၵေႃႈဢွၵ်ႇမႃး။ ၵမ်းပေႃးဝၢႆးဝၼ်းမႃး ႁဝ်းႁဵတ်းတူဝ်ထူပ်းၵိၼ်ၼေႃႈ။ ဢူဝ်ႇၶေႇ။ တေလႆႈ 12 မူင်းၼေႃႈ။ ဢေႃႈၶႃႈ။ ပေႃးၸိူင်ႉၼၼ် ႁဝ်းလိုဝ်ႈၵမ်းၼေႃႈ။ ဢေႃႈၶႃႈ။ ၵေႃႈ ႁူဝ်မႆႈမူတ်းယဝ်ႉယူဝ်ႉ။ ဝၢႆးဝၼ်းမႃး ၸင်ႇၶိုၼ်းထူပ်းၵၼ်ထႅင်ႈ။ ၵိၼ်ၶဝ်ႈ 1 ၸူဝ်ႈမူင်း လင်ၸႃႉ 1 မူင်း ႁဝ်းၵေႃႈတေၶိုၼ်းၼေႃႈ။ ၵေႃႈ ၵၢင်ဝၼ်းမႃး လိူဝ်သေတွၼ်ႈၽူႈၶပ်းပၢင်ၼႆႉၼႆႉ တေမီးတွၼ်ႈတႅမ်ႈဝွၵ်းၼႆၼေႃႈ။ ႁဝ်းတေၽိုၵ်းတႅမ်ႈဝွၵ်းတူၺ်း ဢိတ်းဢိတ်း ဢေႃႈၶႃႈ။ ဢူဝ်ႇၶေႇ ယိၼ်းၸူမ်းၶွပ်ႈၸႂ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။ ဢူဝ်ႇၶေႇ ၶႃႈ။ မႂ်ႇ။ သဵင်လင်လိူဝ် တူပ်းပၼ်ၽူႈႁွင်ႉၵႂၢမ်းၵွၼ်ႇၼႄႇ။ ဢူဝ်ႇၶေႇၶႃႈ ပုၼ်ႈတႃႇတွၼ်ႈၵၢင်ၼႂ်တႄႉၵေႃႈ ယဝ်ႉတူဝ်ႈၵႃႈၼႆႉၼိုင်ႈၼႆၶႃႈၼေႃႈ။ ၵမ်းပေႃးၵၢင်ဝၼ်းမႃး ၸင်ႇတေၶိုၼ်း သိုပ်ႇသွၼ်ပၼ်ၵၼ်ထႅင်ႈ။ ၵူၺ်းၵႃႈဝႃႈ ပေႃးမီးၶၢဝ်းယၢမ်းၵေႃႈ တေမႃး ပိုၼ်ၽႄႈပၼ်ဢူၺ်းၵေႃႉၶဝ်ပႃး။ ပေႃးၾူၼ်းႁဝ်းမီးမၢၵ်ႇထၢၼ်ႈၵၼ်ၼေႃႈ။ ပၢႆႉပၢႆႉၶႃႈ။ ဢေႇ ဢမ်ႇယွမ်းပိၵ်ႉ။